မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႃးဢုပ်ႇၵၼ်ၶႃႈၼေႃႈ ဢုပ်ႇၵၼ် လႄႈၵေႃႈ တူၺ်းပၼ်တူဝ်ၼပ်ႉၼႃႇ တူၺ်းပၼ်တူဝ်ၼပ်ႉ မၢႆၽူင်းၼႃႇ မၢႆၽူင်း မၢႆၸၢၵ်ႈလၢတ်ႈၼႃႇ တူၺ်းပၼ်သူၸဝ်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ။ မႃးၶႃႈ 9 မူင်းၶႃႈၼႃႇ 9 မူင်းထိုင် 10 မူင်းၼႆႉ ႁဵတ်းၵေႃႉၵၼ် ဢုပ်ႇၵၼ်ၼႃႇၼေႃႈ ဢုပ်ႇၵၼ် ႁဵတ်းၵေႃႉၵၼ်ၼႃႇ။ မီးသင်ၵေႃႈ ထၢမ်ၵၼ်လႆႈ ဢုပ်ႇၵၼ်လႆႈၶႃႈၼေႃႈ။ ၼင်ႇႁိုဝ် ႁႂ်ႈပေႃးပွင်ႇၸႂ် ႁႂ်ႈပေႃးမေႃၼႃႇ ႁႂ်ႈပေႃးမေႃမိူၼ်ၵၼ် ႁႂ်ႈပေႃးၶဝ်ႈၸႂ် လႅင်းၸႂ် ပွင်ႇၸႂ်မိူၼ်ၵၼ်ၼႃႇ။ တူၺ်းပၼ်မၢႆၽူင်းၼႃႇ တူၺ်းပၼ်မၢႆၽူင်း တူၺ်းပၼ်မၢႆၽူင်းၵူႈၵေႃႉၶႃႈ တူၺ်းပၼ်မၢႆၽူင်းၶႃႈၼႃႇ တူၺ်းပၼ်မၢႆၽူင်း တူၺ်းပၼ်မၢႆၸၢၵ်ႈလၢတ်ႈၶႃႈ။ တႅမ်ႈမႃး တႅမ်ႈမႃး ဝႃႈၶႂ်ႈတူၺ်း ၶႂ်ႈထၢမ်ၵေႃႈ ၵေႃႉလႂ်ၶႂ်ႈထၢမ်ၵေႃႈ တႅမ်ႈမႃးလႆႈဢႃႈ ၼႃႇ။ ပေႃးဝႃႈထၢမ်ယဝ်ႉၵေႃႈ ပေႃးႁူႉၵေႃႈလႆႈၼႃႇၼေႃႈ။ ဝႆႉပၼ်ၵူၼ်းၵမ်ႈၽွင်ႈ ၸိူဝ်းပိူၼ်ႈၶႂ်ႈထၢမ်ၼႃႇ။ မိူဝ်ႈၶမ်ႈဝႃး ၶဝ်ထူဝ်းမႃးမိူဝ်ႈၼႆႉ ၶမ်ႈဝႃးၼႆႉ ပႂ်ႉထၢမ် ပႂ်ႉထၢမ်တင်းၶမ်ႈဢႃႈ လုင်းသြႃႇၵေႃႈဢမ်ႇဢွၵ်ႇမႃး။ ႁဝ်းၶမ်ႈဝႃးၼႆႉ ႁဝ်းပႂ်ႉတင်းၶမ်ႈၵေႃႈဢမ်ႇဢွၵ်ႇမႃးၼႆၼႃႇ။ ဢၼ်ၼႆႉလီၶႃႈ 086 ၼႆႉလီၶႃႈ 086 ၼႆႉလီၶႃႈ ၼႆႉၵေႃႈၼႆႉလီၶႃႈ။ ပေႃးသူၸဝ်ႈၸႂ်ႉၼမ်ႇပၢတ်ႈၽူင်းလီၼႆႉ သူၸဝ်ႈပဵၼ်ၵူၼ်းမီးဢႃႈၼႃႇ ပဵၼ်ၵူၼ်းမီးငိုၼ်းမီးၶမ်းဢႃႈ လွတ်ႈၽေးဢႃႈ။ 09556244925 ဢၼ်ၼႆႉလီၶႃႈ လီၵႂႃႇ လီတႄႉလီဝႃႈၼႆႉၼႃႇ လီတႄႉလီဝႃႈ မၼ်းမီးၽေးႁႅင်း မီးငိုၼ်းမီးၶမ်းၼႆႉၼႃႇ မီးငိုၼ်းမီးၶမ်း ၼမ်ၶိုၼ်ႈ ၼမ်ၶိုၼ်ႈ တီႈလဵဝ် ၵႂႃႇတၢင်းလႂ်ၵေႃႈ လွတ်ႈၽေးဢႃႈ။ 0921399014 ဢၼ်ၼႆႉဢမ်ႇလီၶႃႈ။ 21 ၵေႃႈဢမ်ႇလီ၊ 13 ၵေႃႈဢမ်ႇလီ၊ 01 ၵေႃႈဢမ်ႇလီၼႃႇ ဢၼ်ၼႆႉဢမ်ႇလီ။ 092 ၼႆႉဢမ်ႇလီၶႃႈ။ 09537 ဢၼ်ၼႆႉၵေႃႈ 37 ဢမ်ႇလီၶႃႈ။ 09617422392 ဢၼ်ၼႆႉလီၶႃႈ ဢၼ်ၼႆႉလီၶႃႈ။ 06230550268 ဢၼ်ၼႆႉဢမ်ႇလီၶႃႈ။ 20 ၵေႃႈဢမ်ႇလီ၊ 50 ၵေႃႈဢမ်ႇလီ၊ 05 ၵေႃႈဢမ်ႇလီၶႃႈ။ ဢၼ်ၼႆႉဢဝ်ပႅတ်ႈႁႂ်ႈ ယႃႇပေၸႂ်ႉၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ လုင်းသရႃႇၼေႃႈ မႂ်ႇသုင်ၶႃႈ ၸူမ်းၶႃႈ ႁူႉၸၵ်းလုင်းသရႃႇၼေႃႈ။ လုင်းသရႃႇ ၶူးမိူင်းလီ ယူႇၵဵင်းမႆႇၶႃႈ။ 09141 ဢၼ်ၼႆႉလီၶႃႈ။ 191 0855040312 ဢၼ်ၼႆႉဢမ်ႇလီၶႃႈ ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၶႃႈၼႃႇ ဢမ်ႇလီၶႃႈ။ ၸၢႆးလႃႉၵေးသီး မႂ်ႇသုင်ၶႃႈ ၸၢႆးလႃႉၵေးသီး မႂ်ႇသုင်ၶႃႈ။ 0949479857 လီၶႃႈ ဢၼ်ၼႆႉလီၶႃႈ။ ၸႂ်ႉလႆႈၶႃႈ ၼႆႉတႄႉ ၸႂ်ႉၵႂႃႇတိၵ်းတိၵ်းလႄႈၼႃႇ။ ဝႆႉၸႂ်ၵျေႃႇၵျေႃႇ ႁႃငိုၼ်းႁႃၶမ်း ဝႆႉၸႂ်ၵျေႃႇၵျေႃႇ ႁဵတ်းၵၢၼ်ႁဵတ်းငၢၼ်း ၵႆႉဢုပ်ႇၵႆႉလၢတ်ႈ ၵႆႉထူဝ်းႁႃတႆးၵေႃႉၼႃႇ ၵႆႉထူဝ်းၵႂႃႇတၢင်းတၢင်းၶႃႈ။ ၵႆႉထူဝ်းၼမ်ၵေႃႈလီၵၼ်ၼႃႇ ပေႃးထူဝ်းၼမ်ၵေႃႈ ႁႅင်းၶိုၼ်ႈတိၵ်းတိၵ်းၶႃႈ။ လူဝ်ႇၵႆႉထူဝ်း လူဝ်ႇၵႆႉတူင်ႉ ၵႆႉၼိုင် ၵႆႉႁဵတ်းၵၢၼ်ႁဵတ်းငၢၼ်း ၵႆႉဢုပ်ႇၵႆႉလၢတ်ႈၶႃႈၼေႃႈ။ မၼ်းပဵၼ်ႁႅင်းၶႃႈ တူဝ်ၼပ်ႉၼႆႉ။ တူဝ်ၼိုင်ႈၼႆႉ ပဵၼ်ထၢတ်ႈၾႆးၼႃႇ၊ တူဝ်သွင်ပဵၼ်ထၢတ်ႈလိၼ်၊ တူဝ်သၢမ်ပဵၼ်ထၢတ်ႈလူမ်း၊ တူဝ်သီႇပဵၼ်ထၢတ်ႈၼမ်ႉၼႃႇ၊ တူဝ်ႁႃႈၵေႃႈထၢတ်ႈလိၼ်ႁႂ်ႈၼႆႉ၊ တူဝ်ၸဵတ်းၵေႃႈထၢတ်ႈၾႆးႁႂ်ႈၼႆႉၶႃႈ။ တူဝ်ၼပ်ႉသူၸဝ်ႈသမ်ႉမီး 10 တူဝ်ၼႆႉ မိူၼ်သူၸဝ်ႈၼႆႉ လဵင်ႉဝႆႉၵူၼ်းပဵၼ် 10 ၵေႃႉၼၼ်ႉ၊ မိူၼ်ၸိူင်ႉတပႄးသူၸဝ်ႈမီး 10 ၵေႃႉၼႃႇ၊ သူၸႂ်ႉၵႂႃႇတၢင်းလႂ်လႆႈမူတ်းယဝ်ႉၼၼ်ႉ ပေႃးသူမေႃၸႂ်ႉၼႃႇ 10 ၵေႃႉ။ ပေႃးပဵၼ်ဢၼ်လီၼႆၵေႃႈ တႄႉၵေႃႈလီလီၼႃႇ၊ ပေႃးပဵၼ်တူဝ်ၼပ်ႉလီၵေႃႈ တႄႉၵေႃႈလီၼၼ်ႉၼႃႇၼေႃႈ။ ၸၢႆးၼွင်ႉ ထုင်ႉၵုၼ်ပွၼ်ၼႃႇ၊ မႂ်ႇသုင်ၶႃႈ ၸၢႆးၼွင်ႉၼႃႇ။ ၵႆႉၵွပ်ႈၵၢၼ် ၵႆႉၵွပ်ႈၵၢၼ် ႁဵတ်းၵၢၼ်ၵႆႉၼေႃႈ လီဢႃႈ။ 09199288528 လီၶႃႈ လီၶႃႈ လီၶႃႈ။ 09879601 ဢၼ်ၼၼ်ႉလီၶႃႈ၊ 60 ၵေႃႈဢမ်ႇလီ၊ 01 ၵေႃႈဢမ်ႇလီ ဢၼ်ၼၼ်ႉလီၶႃႈ။ 092608381 ဢၼ်ၼႆႉၵေႃႈ 81 ၵေႃႈဢမ်ႇလီ၊ 60 ၵေႃႈဢမ်ႇလီ၊ 08 ၵေႃႈဢမ်ႇလီ ဢၼ်ၼၼ်ႉလီၶႃႈ။ ဢၼ်ၼႆႉပႅတ်ႈႁႂ်ႈပႅတ်ႈၸႂ်ႉ ဢၼ်ၼႆႉတႄႉဢမ်ႇလီၶႃႈ။ ဢူးသႃႇ သၢႆလိူတ်ႈတႆး မိူင်းၵၢဝ် ဢူဝ်း ယူႇၵႆၸႃႉ ပီႈၼွင်ႉႁဝ်း။ 0848855622 လီၶႃႈ ၸၢႆးၼွင်ႉ ထုင်ႉၵုၼ်ပွၼ် ၼႃႇ။ ၸႂ်ႈၵႂႃႇလႄႈ ၸၢႆးၼွင်ႉဢိူၺ်း၊ ပေႃးမီးငိုၼ်းၼမ်ၼႃႇ ၵေႃႈမႃးသိုဝ်ႉတီႈလုင်းသြႃႇၼႃႇ။ ၸၢႆးၼွင်ႉၵုၼ်ပွၼ်ၼႆႉ ႁဝ်းယူႇဝၢၼ်ႈလဵဝ်ၵၼ်ၼႆႉ ႁဝ်းၵေႃႈယူႇၵုၼ်ပွၼ်ၵၼ်ၼႃႇ။ ႁဝ်းတေလိူၵ်ႈပၼ် ဝိူဝ်းသထေးၼႃႇ ၸၢႆးၼွင်ႉၵုၼ်ပွၼ်ၼႃႇ။ ၵဵပ်းငိုၼ်းၵွၼ်ႇၼႃႇ ၵဵပ်းငိုၼ်းၼမ်ၼမ်ၵွၼ်ႇ။ 08233986 ၼႃႇ လီဢႃႈ။ 60 ပေႃးမီး 0 တႄႉဢမ်ႇလီ၊ 60 ၼႆႉဢမ်ႇလီၶႃႈ၊ 06 ၵေႃႈဢမ်ႇလီ၊ 60 ၵေႃႈဢမ်ႇလီၼႃႇ။ 0971491615 ဢၼ်ၼႆႉလီၶႃႈ လီၶႃႈ လီၶႃႈ။ ဢၼ်ၼႆႉ 0971491615 ဢၼ်ၼႆႉလီၵႄႈ။ 15 ၼႆႉပဵၼ်သၼေႇ ပဵၼ်မဵတ်ႉတႃႇ 15 ၼႆႉ။ 61 ၵေႃႈမီးပၵ်းပိူင်လီၶႃႈၼႃႇ။ 91 ၵေႃႈၸိုဝ်ႈသဵင်လင်ၼႃႇ ၵူၼ်းႁူႉၸၵ်းငၢႆႈၼေႃႈ။ 49 ၵေႃႈမေႃလၢတ်ႈမေႃၸႃၼႃႇ တၢင်းလၢတ်ႈတႅတ်ႈၼႃႇ။ 0946248987 ဢၼ်ၼႆႉၶႅမ်ႉၵႄႈၼႆႉၼႃႇ။ ၸိုဝ်ႈဝႃႈႁိုဝ် ပေႃးဢမ်ႇပႃးလိၵ်ႈတႆးၼႆ လုင်းသႅၼ်ဢမ်ႇပေႃးဢၢၼ်ႇဢႃႈ။ ယွၼ်းပဵၼ် ယွၼ်းႁၵ်ႉၵေႃႉလဵဝ်ယဝ်ႉ။ သူ ပေႃးသူႁၵ်ႉႁဝ်းၵေႃႈ လိုမ်းပႅတ်ႈၶဝ်ၼႃႇ။ 0617304403 ဢၼ်ၼႆႉဢမ်ႇလီၶႃႈ။ 73 ၵေႃႈဢမ်ႇလီ၊ 30 ၵေႃႈဢမ်ႇလီ၊ 04 ၵေႃႈဢမ်ႇလီ၊ 03 ၵေႃႈဢမ်ႇလီ၊ ၼႆႉဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈ။ 084612829 ဢၼ်ၼႆႉလီၵႄႈၶႃႈ ၼႆႉလီတႄႉတႄႉၼႃႇ။ 0945682 ဢၢၼ်ႇတၼ်းၼႃႇ။ 0907382 ဢၼ်ၼႆႉဢမ်ႇလီၶႃႈ။ 73 ၵေႃႈဢမ်ႇလီ၊ 27 ၵေႃႈဢမ်ႇလီ၊ ဢၼ်ၼႆႉဢမ်ႇလီၶႃႈ။ ဢၼ်ၵေႃႉမီး 37 ႁႂ်ႈ 72 ဢၼ်ၼႆႉ ဢဝ်ပႅတ်ႈႁႂ်ႈလႄႈ ယႃႇပေၸႂ်ႉၼႃႇ။ မႂ်ႇသုင်ၶႃႈ တႆးတၢင်ႉယၢၼ်း၊ မႂ်ႇသုင်ၶႃႈ တႆးၶိူဝ်းယႂ်ႇၼႃႇ။ 40 ၵေႃႈဢမ်ႇလီ၊ 90 ၵေႃႈဢမ်ႇလီၼႆႉ။ 0616874090 ၼႃႇ။ ဢၼ်ၼႆႉတႄႉ ဢမ်ႇပႆႇၶႅမ်ႉ ႁႃသိုဝ်ႉမႂ်ႇၶႃႈ။ 0629356380 ၼႆႉလီဢႃႈ လီဢႃႈ။ 99245 ဢၢၼ်ႇတၼ်းၼႃႇ မၼ်းလႅၼ်ႈၶိုၼ်ႈဝႆးၼႃႇ လႅၼ်ႈဝႆးၼႃႇ ဢၢၼ်ႇတၼ်း။ 0620838198 81 ၵေႃႈဢမ်ႇလီ၊ 60 ၵေႃႈဢမ်ႇလီ၊ 08 ၵေႃႈဢမ်ႇလီၼႃႇ။ ဢဝ်ပႅတ်ႈႁႂ်ႈ။ ၼႂ်းႁူဝ်ၸႂ်ႁၵ်ႉသူၵေႃႉလဵဝ်ၵူၺ်းဝႃႈ။ ပိူၼ်ႈမေႃလၢတ်ႈၶႅမ်ႉၶႅမ်ႉၼႆၵႃႈ ၵေႃႉၼႆႉလႆႈမေႃတင်ႈၸိုဝ်ႈၼႃႇ။ ၼႂ်းႁူဝ်ၸႂ်ႁၵ်ႉၵေႃႉလဵဝ်ၵူၺ်း၊ တူဝ်ၵေႃႈလူဝ်ႇႁၵ်ႉၵေႃႉလဵဝ် ၸႂ်ၵေႃႈလူဝ်ႇႁၵ်ႉၵေႃႉလဵဝ်ၼႃႇ။ 0945894406 ဢလူဝ်း ပၢႆမီးသုၼ်မၼ်းလီၶႃႈ။ 081657 ၼႃႇ ဢၢၼ်ႇတၼ်းၶိုၼ်ႈၵႂႃႇဢႃႈ။ 0944116288 ဢၼ်ၼႆႉလီၶႃႈ လီၶႃႈ လီၶႃႈ။ 62249752 ဢၼ်ၼႆႉၵေႃႈလီၶႃႈ။ 091173873 73 ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ 73 ၼႆႉ 73 ၼႆႉ ယႃႇပေၸႂ်ႉ ဢဝ်ထိုမ်ႈပႅတ်ႈႁႂ်ႈလႃႈ။ 061920980 ဢလူဝ်း သုၼ်ၼမ်ၼႃႇၼႆႉ သုၼ်ၼမ်ၼႃႇ သုၼ်ၼႆႉ ပိူၼ်ႈဢဝ်တူဝ်လဵဝ်ၵူၺ်း ၼႃႇ ဢဝ်ပႅတ်ႈႁႂ်ႈ ၵႂႃႇသိုဝ်ႉထႅင်ႈ ဢဝ်သုၼ်တူဝ်လဵဝ်ၵူၺ်း။ 0617422392 ဢၼ်ၼႆႉ လီၵႄႈၶႃႈၼႆႉ လီၵႄႈၶႃႈ လီလီ။ 083100573 ဢလူဝ်း ၵေႃႉၼႆႉ သုၼ်မီးသၢမ်တူဝ် ဢဝ်ပႅတ်ႈႁႂ်ႈၼႃႇ။ သုၼ်ၼႆႉ ပိူၼ်ႈဢဝ်တူဝ်လဵဝ်ၵူၺ်းၼႃႇ။ ပေႃးမိူဝ်ႈၽုၵ်ႈ ပေႃးမႃးထၢမ်လုင်းသႅၼ်ၼႆ ဢဝ်သုၼ်မႃးတူဝ်လဵဝ်ၵူၺ်း ဢဝ်သုၼ်မႃးတူဝ်လဵဝ်ၵူၺ်း ပေႃးသုၼ်တူဝ်လဵဝ်လႆႈၶႅမ်ႉဢႃႈ။ 0945682704 ပႆႇလီ ပႆႇလီ 70 ၵေႃႈဢမ်ႇလီ 04 ၵေႃႈဢမ်ႇလီ ဢမ်ႇလီ ဢဝ်ပႅတ်ႈႁႂ်ႈ။ မၢဝ်ႇတႆး လႃႈသဵဝ်ႈ 0618269334 မၼ်းမီး 18 18 ၼႆႉ ပဵၼ်ၸႂ်ႉ 18 ၼႆႉ ၺႃးလႅၼ် ယႃႇပေၸႂ်ႉ။ မွင်းဝၼ်းတႆးၽွမ်ႉၵၼ် ပိူၼ်ႈတၢင်ႇၶႅမ်ႉၶႅမ်ႉႁႂ်ႈၼႆၵႃႈ။ 061920980 ဢမ်ႇလီ သုၼ်ၼမ်ၼႃႇ သုၼ်ၼႆႉ ပဵၼ်တူဝ်လဵဝ်ၵူၺ်း။ တႆးသိူဝ်လၢႆးၼႃႇ တႆးသိူဝ်လၢႆးၼႆႉ 0877262655 မၼ်းမီး 72 ၼႆႉ ဢမ်ႇလီ 72 ၼႆႉ ၽၢၼ်ငိုၼ်းၼႃႇ။ 09923 ဢၢၼ်ႇတၼ်းၶိုၼ်ႈၵႂႃႇဝႃႈ 0949168696863 ဢူဝ်ႈ ၶႅမ်ႉၵႄႈ ၵေႃႉၼႆႉ ၶႅမ်ႉၵႄႈ။ 0846142 ဢၢၼ်ႇတၼ်းၶိုၼ်ႈၵႂႃႇယဝ်ႉၼႃႇ ၶိုၼ်ႈၵႂႃႇယဝ်ႉ မၼ်းၶိုၼ်ႈၵႂႃႇဝႆးၼႃႇ ၼႃႇ။ 0619317 ဢၼ်ၼႆႉတႄႉ မၼ်းလီ 3113 ၼႆႉ ပဵၼ်ၸႂ်ႉၼႃႇ။ 09428230740 ဢၼ်ၼႆႉၵေႃႈ ဢမ်ႇလီ သုၼ်ဢဝ်တူဝ်လဵဝ်ၵူၺ်း ပေႃးၵႂႃႇသိုဝ်ႉၼႆႉ သုၼ်ဢဝ်တူဝ်လဵဝ်ၵူၺ်း။ သုၼ် လူဝ်ႇမီးတူဝ်လဵဝ်ၵူၺ်းၼႃႇ။ 0657723622 မၼ်းလီ။ 72 ၼႆႉ ၽၢၼ်ငိုၼ်းၼႃႇ၊ 72 ၼႆႉ မၼ်းလီ။ 093292552 21 ၵေႃႈ မၼ်းလီ တၢင်းႁၵ်ႉ မၼ်းလီ။ 0851583571 လႆႈယူႇ လႆႈ ၸႂ်ႉလႆႈလီ ၸႂ်ႉလီယူႇၶႃႈၼႃႇ။ 0931610225 31 ၵေႃႈ ဢမ်ႇလီ၊ 10 ၵေႃႈ ဢမ်ႇလီ၊ 02 ၵေႃႈ ဢမ်ႇလီ။ ဢၼ်ၼႆႉ ဢမ်ႇလီၶႃႈ ဢမ်ႇလီ။ လႅၵ်ႈမႂ်ႇ ႁႃသိုဝ်ႉမႂ်ႇၶႃႈ။ ၵႂႃႇသိုဝ်ႉမႂ်ႇ သုၼ် ဢဝ်တူဝ်လဵဝ်ၵူၺ်းၼႃႇ။ 0948236119 ၼႃႇ။ ဢၼ်ၼႆႉတႄႉ လီၼႃႇ လီ။ ဢူဝ်ႈ ၵေႃႉၼႆႉ ပႅတ်ႇၼမ်ၸႂ် 077571 08888 ၼႃႇ 077571 ၼႃႇ မၼ်းလီ သုၼ်ၼမ်ၼႃႇ သုၼ်ၼႆႉ ပဵၼ်တူဝ်လဵဝ်ၵူၺ်း။ 062882239 လီၼႃႇ။ 0942121 တႄႉ ဢမ်ႇလီၶႃႈ ဢဝ်ပႅတ်ႈၵမ်းလဵဝ်။ 0827 ဢၼ်ၼႆႉၵေႃႈ 27 ဢဝ်ပႅတ်ႈႁႂ်ႈလႃႈ ဢမ်ႇလီ။ ပေႃးမီး 27 တႄႉ မၼ်းဢမ်ႇလီၶႃႈ။ 06193176 31 ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ 31 ၼႆႉ ဢမ်ႇလီ။ 0846142829 ၸၢႆးၼွင်ႉ ထုင်ႉၵုၼ်ပွၼ်ၼႃႇ။ ဢၼ်ၼႆႉလီ ဢၼ်ၼႆႉ ဢၼ်လဵဝ်ၼႆႉ ၵူၼ်းၵုၼ်ပွၼ်ၼႆႉ မီးသွင်ၵေႃႉ မႃးၵႆ မႃးၵေႃႉ ၵမ်းၼႆႉၵေႃႉၼေႃႈ။ ၽူၺ်း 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 0949868392 ဢၼ်ၼႆႉလီၶႃႈ ၶႅမ်ႉၶႃႈ ၼႃႇ ၶႅမ်ႉၶႃႈ။ 0827 ဢၼ်ၼႆႉ ဢမ်ႇလီၵူၺ်း 27 ၼႆႉ ယႃႇပေဢဝ်ၶိုၼ်ႈမႃး ဢဝ်ပႅတ်ႈႁႂ်ႈလႃႈ 27 ၼႆႉ ယႃႇပေဢဝ်မႃးၼႃႇ ဢမ်ႇလီ 27 မၼ်းမီးငိုၼ်း။ 0955624925 ဢၼ်ၼႆႉလီဢႃႈ ၼႆႉလီဢႃႈ 55624925 ဢၼ်ၼႆႉလီၶႃႈ။ 0611569005 သုၼ်ၼမ်ၼႃႇ သုၼ်ပၼ်ဢဝ်တူဝ်လဵဝ်ၵူၺ်း။ 0942869723 72 ၵေႃႈမီးငိုၼ်း 73 ႁႃႉ မီးဢုပတ်ႉတိႁဵတ်ႇ ၽႃႇတတ်း လူတ်ႉတမ် လူတ်ႉၸူၼ်းၼႃႇ ၵႃးတမ် ၵႃးၸူၼ်းၼႃႇ ဢမ်ႇလီ 27 ၵေႃႈဢမ်ႇလီ 37 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈလႃႈ။ 061811881 ၼႆႉၵေႃႈဢမ်ႇလီ 1881 ဢမ်ႇလီ။ 09259786883 ၼႃႇ ၼႆႉတႄႉလႆႈ ၸႂ်ႉလႆႈ လီဢႃႈ။ 06267 လီၶႃႈ 67 တင်း 72 ၼႆႉ ယႃႇပေဢဝ်ၼႃႇ ဢဝ်ပႅတ်ႈၼႃႇ ၸၢႆးၸၢႆးဝႃႈၸိုင် 67 ၵေႃႈယႃႇပေဢဝ် 72 ၵေႃႈယႃႇပေဢဝ် ဢဝ်ထိုမ်ႈပႅတ်ႈႁႂ်ႈၼႃႇ 67 ၵေႃႈဢမ်ႇလီ 72 ၵေႃႈဢမ်ႇလီ။ 089253644 ဢၼ်ၼႆႉလီၶႃႈ ၼႆႉလီၶႃႈ လီဢႃႈ။ 0876 ၼႃႇ 76 ၼႆႉ ဢမ်ႇလီၶႃႈ ဢၼ်ၼႆႉ ဢမ်ႇလီၼႆႉ ဢမ်ႇလီလႃးလႃး ဢဝ်ပႅတ်ႈႁႂ်ႈၼႆႉ 76 ၼႆႉ 7658971 ဢမ်ႇလီ ဢမ်ႇလီၶႃႈ ဢမ်ႇလီ ဢမ်ႇလီ။ မႃးထႅင်ႈ 0827 ၼႆႉ 662414 မၼ်းမီး 27 တႆးတၢင်ႉယၢၼ်းၼႆႉၼႃႇ မၢႆၽူင်းဢမ်ႇလီၵူၺ်း တႆးတၢင်ႉယၢၼ်း ဢဝ်ပႅတ်ႈႁႂ်ႈၼႃႇ။ မၼ်းမီး 27 ၼႆႉ 27 ၼႆႉ မၼ်းလီ မၼ်းမီးငိုၼ်း ၽၢၼ်ငိုၼ်းၼႃႇ။ 06228822399 ဢၼ်ၼႆႉ ထုၵ်ႇႁူၺ် ဢၼ်ၼႆႉၵေႃႈၼႆႉ ထုၵ်ႇတိုတ်ႉထီႇ ပွၵ်ႈထီႇ ဢၼ်ၼႆႉ ပေႃးမီး 2399 ၼႆႉ ၵႆႉပွၵ်ႈထီႇၼႆႉ။ 08510661 ဢၼ်ၼႆႉ သုၼ်ၼမ်ၼႃႇ ပိူၼ်ႈဢဝ်သုၼ်ၼႆႉ သုၼ်ၼႆႉ ပိူၼ်ႈဢဝ်တူဝ်လဵဝ်ၵူၺ်းၼႃႇ သုၼ်ၼႆႉ ဢဝ်တူဝ်လဵဝ်ၵူၺ်း။ 0636326663 ၶႅမ်ႉၵႄႈၼေႃႈ ၶႅမ်ႉၵႄႈ ၵေႃႉၼႆႉ သင်ထုၵ်ႇၵႄႈ ၸူၵ်ႈလီလၢပ်ႈလီ။ 0992432595 ဢၼ်ၼႆႉၵေႃႈ ၶႅမ်ႉလီ။ 0816958822 087276 27 ၵေႃႈဢမ်ႇလီ 76 ၵေႃႈဢမ်ႇလီ။ 0992546220 ဢမ်ႇလီ ဢုသႃႇ ဢုသႃႇ ဢမ်ႇလီ။ ၼူၼ်းၶွင်ႇ 0626680 ဢမ်ႇလီ ဢမ်ႇလီ သုၼ်ၼႆႉ ပဵၼ်တူဝ်လဵဝ်ၵူၺ်း ဢဝ်တူဝ်လဵဝ်ၵူၺ်း။ 0816955882 ၼႃႇ 5822 ၼႃႇ 094 ၼႃႇ 094 287 072 972 70 ၵေႃႈဢမ်ႇလီ 72 ၵေႃႈဢမ်ႇလီၼႃႇ ဢဝ်ပႅတ်ႈႁႂ်ႈၼႃႇ။ 70 ၵေႃႈဢမ်ႇလီ 72 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈ။ သူၼ်မွင်းၼမ်ႉ 0942125138 မၼ်းလီ 21 ၵေႃႈဢမ်ႇလီ 12 ၵေႃႈဢမ်ႇလီ 13 ၵေႃႈဢမ်ႇလီ ဢမ်ႇလီ။ 09107704218 ဢၼ်ၼႆႉ ဢဝ်ပႅတ်ႈၵမ်းလဵဝ်ၼႆႉ ဝၼ်းလဵဝ်ၵမ်းလဵဝ် ၸႂ်ႉၼႆႉ ဢမ်ႇလီ ၸိူင်ႉၼႆ ဢမ်ႇလီသေဢိတ်းဢႃႈ ၼႃႇ ဢမ်ႇလီ။ ၼႆႉၵေႃႈမႃး 27 ၼႆႉၵေႃႈ ဢမ်ႇလီၼႃႇ။ 27 ၼႆႉ တိုၼ်းဢမ်ႇလီၶႃႈ။ 27 ၼႆႉ ယႃႇပေဢဝ်မႃးၸႂ်ႉ။ ၵႂႃႇႁႃမႂ်ႇၶႃႈ။ 0823351566 ဢၼ်ၼႆႉ ၶႅမ်ႉၵႄႈ၊ ဢၼ်ၼႆႉ လီၵႄႈၼႃႇ လီၵႄႈ။ ၸွင်ႇလီၶူးၼႃႇ ပဵၼ်လီၶႃႈ ဢိူဝ်ႈ လီၶႃႈ ဢၼ်ၼႆႉလီ။ 0925978683 ဢိူဝ်ႈ မၢဝ်ႇလူင်ၼမ်ႉ မၢဝ်ႇလူင်ၼမ်ႉ မၢဝ်ႇလူင်ၼမ်ႉႁင် လီဢၼ်ၼႆႉ လီဢႃႈ။ 094537 ဢၼ်ၼႆႉ 37 ၵေႃႈဢမ်ႇလႆႈ 73 ၵေႃႈဢမ်ႇလႆႈ ဢဝ်ပႅတ်ႈႁႂ်ႈၼႃႇ။ ၼႆၶႃႈလူး ၸဝ်ႈသႃႇ။ ဢၼ်ၼႆႉ မၼ်းလီၶႃႈ 37 ၵေႃႈဢမ်ႇလီ 73 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈ။ 0850353287 ဢိူဝ်ႈ ပေႃးမီးသုၼ်တူဝ်လဵဝ်လႆႈ ၶႅမ်ႉၸႃႉ ဢိူဝ်ႈ သုၼ်ၼမ်ၼႃႇလႄႈၼႃႇ။ သုၼ်ၼမ်ၼႃႇ သုၼ်ပၼ်ဢဝ်တူဝ်လဵဝ်ၵႃႈ ပေႃးၵႂႃႇသိုဝ်ႉသႅင်ႈ ဢဝ်သုၼ်တူဝ်လဵဝ်ၵၼ်ၼႃႇ။ 0816955822 ၸႂ်ႈၵႂႃႇလႃႈၼႃႇ ပဵင်းလူင်ဝႃႈၼႆ။ ၸၢႆးၶမ်းလူႇ ၸၢႆးၶမ်းလူႇ ပဵင်းလူင် ၵေႃႈ ပေႃးမီးငိုၼ်းၵေႃႈ သိုဝ်ႉမႂ်ႇလႄႈ ႁႅင်းၶႅမ်ႉတႄႉ မၼ်းၶႅမ်ႉၼႃႇ ႁႅင်းၶႅမ်ႉတႄႉ မၼ်းၶႅမ်ႉ မၼ်းလွတ်ႈၽေးလီ မၼ်းလီတင်းမူတ်း ဢိူဝ်ႈ ပေႃးပဵၼ်ၸိူင်ႉ မိူၼ်ၸိူင်ႉႁိူဝ်းလမ်းၼၼ်ႉၼႃႇ ပိူၼ်ႈဢဝ်ၵႂႃႇၼိူဝ်ၼမ်ႉ ပေႃးမၼ်းလီတင်းမူတ်းၵေႃႈ ႁေႃႈၵႂႃႇၵေႃႈ လႆႈၵူဝ်ၼမ်ႉထူမ်ႈၼမ်ႉၸူမ်ဢႃႈ ၼမ်ႉၶဝ်ႈႁိူဝ်းၼႃႇ။ 081 ဢိူဝ်ႈ 81 ၼႆႉ လူဝ်ႇဢဝ် ပလုင်းသႃႇဝႃႈၼႆႉ လူဝ်ႇဢဝ် 81 ၼႆႉ 8118 ၼႆႉ လူဝ်ႇဢဝ်။ ဢၼ်ၼႆႉၵေႃႈ 81 ထႅင်ႈဢႃႈ 09107704218 ၼႃႇ 1881 ၼႆႉ ဢမ်ႇဢဝ် လပ်းသိင်ႇဢႃႈ လပ်းသိင်ႇဢႃႈ။ ၵူၼ်းႁဝ်းၼႆႉ ပေႃးၸႂ်ႉ 81 ၼႆႉ မၼ်းလူၺ်ႈလႆႈၵူၺ်း ဢမ်ႇပဵၼ်သထေးလႆႈၵူၺ်း မၼ်းပဵၼ်ၵူၼ်းမီးလႆႈ လပ်းသိင်ႇဢႃႈ။ မၼ်းပဵၼ်သထေးလႆႈၼႃႇ လၢတ်ႈၵႃႈၼႆႉၵေႃႈလႆႈၼႃႇ။ ပေႃးၸႂ်ႉ 81 ၼႆႉ မၼ်းပဵၼ်သထေးလႆႈ ၵႃႈၶႂ်ႈၵျႃႉ မၼ်းပဵၼ်သထေးလႆႈဝႃႈ။ 8 တင်း 1 ၼႆႉၼႃႇ ဢမ်ႇမႅၼ်ႈၵၼ်ၼႃႇ။ မႃးထႅင်ႈ 081 ၼႃႇ။ 081 ၼႆႉ ၼၼ်ႉ လူဝ်ႇလႆႈသတိၶႃႈ လူဝ်ႇလႆႈသတိ။ ပိူၼ်ႈႁဵတ်းမႃးၼႆႉ ပိူၼ်ႈႁဵတ်းမႃးၸွမ်း ဢၼ် ၶွမ်ႇပၼီႇပိူၼ်ႈၼႆႉ ပိူၼ်ႈၵိင်ႇဢွၵ်ႇၶၵ်ႉၶၵ်ႉၼႆၵၼ်ၼႃႇ။ ဢၼ်ႁဝ်းၵူၼ်းၸႂ်ႉၼႆႉ ဢိူဝ်ႈ မၼ်းပဵၼ်ၽဝႁဝ်းဢႃႈ ပဵၼ်ၸၢတ်ႈပၢၼ်ႁဝ်းၼႃႇ ႁဝ်းလူဝ်ႇတူၺ်းႁႂ်ႈၸႂ်ႉၼႃႇ တူၺ်းဢၼ်လီႁႂ်ႈၸႂ်ႉ ဢဝ်ဢၼ်တူဝ်လီလီမႃးၸႂ်ႉ။ ၼမ်ႇပၢတ်ႈၵႃးၵေႃႈ ဢမ်ႇလူဝ်ႇတူၺ်း၊ ၼမ်ႇပၢတ်ႈႁိူၼ်းၵေႃႈ ဢမ်ႇလူဝ်ႇတူၺ်း၊ တႄႇဝႃႈ မၢႆၽူင်းၼႆႉ လူဝ်ႇတူၺ်း။ မၢႆၽူင်းၼႆႉ လၢတ်ႈတေႃႇႁဝ်း၊ ႁဝ်းၸႂ်ႉလၢတ်ႈတေႃႇႁဝ်း၊ ၸႂ်ႉႁဝ်းႁဵတ်းၵၢၼ်ပၼ်ႁဝ်း။ မၼ်းပဵၼ်ထၢတ်ႈၼႃႇ၊ မၼ်းပဵၼ်ထၢတ်ႈ။ ပေႃးၵႂၢမ်းထႆးၼႆႉ ပေႃးႁွင်ႉ ၽလင်းငၢၼ်း၊ မၼ်းပဵၼ်ထၢတ်ႈ။ မၼ်းပဵၼ်ထၢတ်ႈတူဝ်မီးႁႅင်း။ မိူၼ်ၸိူင်ႉႁဝ်းမီးလုၵ်ႈလဵင်ႉ 10 ၵေႃႉၼၼ်ႉၼႃႇ၊ လုၵ်ႈလဵင်ႉတွင်ႈပဵၼ်ၵူၼ်းလီလႄႈလႄႈ၊ ပေႃးၵူၼ်းၸႂ်ၵူတ်ႉ ၵူၼ်းၸၢင်ႈလၵ်ႉၼႆ ပေႃႈလဵင်ႉၽၢၼ်ၼႃႇ။ 0853349255 ၼႆႉ ၸႂ်ႉလႆႈယူႇ။ 0881 ၼႃႇ၊ 81 ၼႆႉ ဢမ်ႇလီ။ 0876 ဢၼ်ၼႆႉ 76 ၵေႃႈဢမ်ႇလီၼႃႇ၊ ဢဝ်ပႅတ်ႈႁႂ်ႈၼႃႇ၊ 76 ၵေႃႈဢမ်ႇလီ။ 0991408902 ဢၼ်ၼႆႉၵေႃႈဢမ်ႇလီ၊ 40 ၵေႃႈဢမ်ႇလီ၊ 08 ၵေႃႈဢမ်ႇလီ၊ 09 ၵေႃႈဢမ်ႇလီ၊ 02 ၵေႃႈဢမ်ႇလီၼႃႇ။ ၵေႃႈသိုဝ်ႉထႅင်ႈ 0 ဢဝ်တူဝ်လဵဝ်ၵူၺ်းၼႃႇ။ 0946194796 ဢၼ်ၼႆႉ ၶႅမ်ႉၸႂ်ၼႆႉ ၸႂ်ထိုင်ႁူၺ်ႈလဝ်းၼႃႇ ၶႅမ်ႉၸႂ်။ 09465355995 ဢိူဝ်ႈ ၼႆႉ ၶႅမ်ႉၸႂ် ၸၢႆးသႃႇၸိုဝ်ႈ ၼမ်ႇပၢတ်ႈၽူင်း ၶႅမ်ႉၸႂ် လီၸႂ်ၼႆႉ ၼႆႉတႄႉ သပၢႆးၸႂ်ၼႃႇ။ ၸႂ်တူဝ်ၵျေႃႇ ၸႂ်ၵျေႃႇၼႆႉတႄႉ မၢဝ်ႇတႆးဢွၼ်ႇယၢၼ်မိူင်း မၢဝ်ႇတႆးဢွၼ်ႇယၢၼ်မိူင်းၼႆႉ 0633866236။ ၸိုဝ်ႈၵေႃႈၶႅမ်ႉ မၢႆၽူင်းၵေႃႈၶႅမ်ႉ မၢဝ်ႇတႆးဢွၼ်ႇယၢၼ်မိူင်းၼႆႉ မၼ်းတေပဵၼ်ၵူၼ်းမီးငိုၼ်းၵႄႈ မၼ်းတေပဵၼ်ၵူၼ်းရူၺ်းၵႄႈ ၵူၼ်းသထေးၵႄႈ ၼမ်ႇပၢတ်ႈၽူင်းလီၼေႃႈ။ လူဝ်ႇၵႆႉႁဵတ်းၵၢၼ်ၵႄႈ ပေႃးၼမ်ႇပၢတ်ႈၽူင်းလီၵေႃႈ ၶတ်းၸႂ်ႁဵတ်းၵၢၼ်တင်းဝၼ်းတင်းဝၼ်းဢႃႈၼႃႈ ယႃႇပေယူႇလၢႆၼႃႈ ယႃႇပေယူႇလၢႆ။ မိူဝ်ႈၶၢၼ်ႉယႃႇၼွၼ်းဝၼ်း ပေႃးတၼ်းယႃႇယူႇလၢႆၼႆႉ ၵႂၢမ်းပိူၼ်ႈသွၼ် ၵႂၢမ်းသွၼ်ပိူၼ်ႈဝႃႈ။ 0946535992 လီၶႃႈ လီ လီ လီ။ 81 တႄႉဢမ်ႇလီၶႃႈ 81 ၵေႃႈဢမ်ႇလီ 37 ၵေႃႈဢမ်ႇလီ ဢၼ်ၼႆႉၶိုၼ်ႈၵႂႃႇၼႆႉ 0846688137 ဢၼ်ၼႆႉဢဝ် 8 ႁႂ်ႈလႃႈ ဢမ်ႇလီၼႃႇ ဢမ်ႇလီ။ 6 ဢမ်ႇၸႂ်ႈ 506 ၼႃႇ ဢၼ်ၼႆႉၵေႃႈဢမ်ႇလီ 0 မီးၼမ်ၼႃႇ 0 မိူဝ်ႈတူဝ်လဵဝ်ၵေႃႈ ဢၼ်ၼႆႉၵေႃႈမီး 37 ၼႃႇ 094753 ၼႃႇ 37 ၼႆႉ ပဵၼ်ၸႂ်ႉ ယႃႇပေၸႂ်ႉၼႃႇ ၵူဝ်ၵႃးၽႃႇ လူတ်ႉၽႃႇၼႃႇ ၼႃႇ ၵူဝ်ၵႃးၽႃႇ လူတ်ႉၽႃႇ ၺႃးၽေး ၺႃးၽေးၼမ်ၼႃႇၼႃႇ 0853672829 ၼႃႇ လီၵႄႈၵႄႈၼႃႇ လီၵႄႈ လီတႄႉတႄႉ လဵဝ်ၼၼ်ႉတႄႉ လီတႄႉတႄႉၶႃႈၼႃႇ ၸူမ်းၸူမ်းၼႆႉ 099879 ၼႆႉၵေႃႈလီယူႇၼႃႇ။ ပေႃးပိူၼ်ႈဢမ်ႇၵျိူၵ်ႈ ႁဝ်းဢမ်ႇၵျိူၵ်ႈၼႃႇ ၸၢႆးသၢမ်လဝ်ႇၼႃႇ 099398 ၼႆႉ လီၶႃႈ ၼႆႉ 5224 ၼႃႇ လီၶႃႈ လီၶႃႈ။ 0948416682 ၼႃႇ ၸႂ်ႉလႆႈၶႃႈ ၸႂ်ႉလႆႈ ၸႂ်ႉၵႂႃႇလႄႈၼႃႇ။ ပေႃးမီးငိုၼ်းၵေႃႈ မႃးသိုဝ်ႉထႅင်ႈ ဢၼ်ၶႅမ်ႉၶႅမ်ႉ တၵ်းၵႂႃႇမႃးသိုဝ်ႉဝိူဝ်းမွင်းၶူၼ်းၼႃႇ ဝိူဝ်းလီ 0633382376 ဢလူဝ်းလူဝ်း ဢဝ် 8 ႁႂ်ႈလႆႈၼႆႉ ဢမ်ႇလီ 37 ၵေႃႈဢမ်ႇလီ 76 ၵေႃႈဢမ်ႇလီ ဢဝ် 8 ႁႂ်ႈ ဢၼ်ၼႆႉ 18 ၼႃႇ 608188 ဢမ်ႇလီၶႃႈ ဢမ်ႇလီ ဢဝ် 8 ႁႂ်ႈ 099 ၼေႃႈ 2432595 ၼႆႉၵေႃႈ ၶႅမ်ႉၵႄႈၼႃႇ လီၵႄႈ လီၵႄႈ။ ဢၼ်ၼႆႉတႄႉ ၸႂ်ၵျေႃႇၵျေႃႇ ၸႂ်ၵျေႃႇၵျေႃႇ လူဝ်ႇဝူၼ်ႉႁႃၼႆႉ 08028 ၼႃႇ ဢၼ်တၼ်း 0990373263 37 ၼႆႉ ယႃႇပေဢဝ် 37 ၵေႃႈဢမ်ႇလီ 03 ၵေႃႈဢမ်ႇလီ 73 ၵေႃႈဢမ်ႇလီ ယႃႇပေဢဝ် ဢဝ် 8 ၼႂ်းႁူဝ်ၸႂ်ႁၵ်ႉသူၵေႃႉလဵဝ် ဢၼ်ၼႆႉဝိူဝ်းဢမ်ႇလီ ဢဝ် 8 ႁႂ်ႈၼႃႇ မၼ်းမီး 27 ၼႃႇ ၼႂ်းႁူဝ်ၸႂ်ႁၵ်ႉသူၵေႃႉလဵဝ်ၼၼ်ႉ ၸိုဝ်ႈတႄႉၶႅမ်ႉၵႄႈ မၢႆၽူင်းမၼ်းဢမ်ႇလီ ဢဝ်ထိုမ်ႈပႅတ်ႈႁႂ်ႈ ယႃႇပေၸႂ်ႉ။ လူင်းၸႂ်မႄႈၼႃႇ လူင်းၸႂ်မႄႈ ဢၼ်ၼႆႉၵေႃႈမီး 27 ၼႃႇ 27 ၵေႃႈဢမ်ႇလီ 72 ၵေႃႈဢမ်ႇလီ 20 ၵေႃႈဢမ်ႇလီ 08 ၵေႃႈဢမ်ႇလီ 80 ၵေႃႈဢမ်ႇလီ 07 ၵေႃႈဢမ်ႇလီ ဢလူဝ်းလူဝ်း လူင်းၸႂ်မႄႈၼႆႉ ပိူဝ်ႇမၼ်းဢမ်ႇလီ မၢႆၽူင်းမၼ်းဢမ်ႇလီၶႃႈ မၢႆၽူင်းဢမ်ႇလီ ၵႂႃႇသိုဝ်ႉမႂ်ႇလႃႈၼႃႇ ႁႃသိုဝ်ႉမႂ်ႇၶႃႈ ႁႃသိုဝ်ႉမႂ်ႇၶႃႈ ပေႃႈမႄႈပီႈၼွင်ႉၶဝ် ၸႂ်ႉဢၼ်လီလီမၼ်းၼႃႇ။ ၸၢတ်ႈပၢၼ်ႁဝ်းၼႆႉၼႃႇ ႁဝ်းလူဝ်ႇပူၵ်းပွင်ႁင်းၵူၺ်း ႁဝ်းလူဝ်ႇႁၵ်ႉတူဝ်ႁၵ်ႉၸႂ်ႁဝ်း ၼမ်ႇပၢတ်ႈၽူင်းၼႆႉ မၼ်းဢယေးယႂ်ႇၼႃႇ မၼ်းလမ်ႇလွင်ႈ လမ်ႇလွင်ႈတႄႉတႄႉ။ လုင်းသြႃႇၼႆႉ ၶၢႆၶူဝ်းတင်းဝၼ်းတင်းဝၼ်းၼႆႉ ဢုပ်ႇတင်းထူဝ်းရသပ်း ဢုပ်ႇတင်းၽူင်းၵေႃႈ ၸႂ်ႉၽူင်းထူဝ်းၵႂႃႇတင်းတင်း ပိူၼ်ႈၵေႃႈဢုပ်ႇမႃးတင်းတင်း ႁႂ်ႈလႆႈငိုၼ်းၸွမ်းၼမ်ႇပၢတ်ႈၽူင်းၼႆႉၵေႃႈ ပေႃးဝႃႈၽူင်းၼႆႉ မၼ်းႁဵတ်းၵၢၼ်ပၼ်ႁဝ်း ႁဝ်းလူဝ်ႇၸႂ်ႉဢၼ်လီလီၼႃႇ ၵႂႃႇသိုဝ်ႉဢၼ်လီလီၼႃႇ တူဝ်လီလီၼၼ်ႉၼႃႇ ပေႃးဢမ်ႇလီၵေႃႈ ယႃႇပေၸႂ်ႉၼႃႇ ဢၼ်လီၵေႃႈ ပႅတ်ႈႁေ ပေႃးၵႂႃႇသိုဝ်ႉထႅင်ႈၵေႃႈ သုၼ်ဢဝ်တူဝ်လဵဝ်ၵူၺ်းၼႃႇ သုၼ်ဢဝ်တူဝ်လဵဝ်ၵူၺ်း။ 0633046484 ၼႃႇ ၼႆႉၵေႃႈ သုၼ်ၼမ်ၼႃႇ ၼႃႇ သုၼ်ၼမ်ၼႃႇ ၵႂႃႇသိုဝ်ႉထႅင်ႈ ဢဝ်သုၼ်တူဝ်လဵဝ်ၵူၺ်း။ 0634186107 ဢၼ်ၼႆႉၵေႃႈ သုၼ်ၼမ်ၼႃႇ ၼႃႇ ပႅတ်ႈႁေ ၵႂႃႇသိုဝ်ႉထႅင်ႈ ဢဝ်သုၼ်တူဝ်လဵဝ်ၵူၺ်းၼႃႇ။ 0992814028 ဢၼ်ၼႆႉၵေႃႈ သုၼ်ၼမ်ၼႃႇ ၼႃႇ ဢဝ်သုၼ်တူဝ်လဵဝ်ၵူၺ်း။ လႄႈၵေႃႈ 81 ၼႆႉ မၼ်းတေ ယႃႇပေၸႂ်ႉ 81 ၼႆႉ လပ်းသိင်ႇ ပေႃးသူၸႂ်ႉ 81 ၼႆႉ လပ်းသိင်ႇ လပ်းသိင်ႇ မၼ်းၸိုဝ်ႈလပ်းသိင်ႇသၢႆလႅင်း လပ်းသိင်ႇၼႂ်းၸၢတ်ႈပၢၼ်သူၸဝ်ႈ သူဢမ်ႇပဵၼ်ၵူၼ်းမီးလႄႈဝႃႈ ပေႃးသူၸႂ်ႉ 81 သူၵႃႈၶႂ်ႈၵျႃႉ မၼ်းမီးလႄႈ ၼႃႇ မၼ်းပဵၼ်သထေးလႄႈ သူၵႂႃႇႁဵၼ်းထိုင်ၸၼ်ႉၸွမ်မႃးၵေႃႈယဝ်ႉ ပေႃးသူမႃးႁဵတ်းပၢႆးမၢၵ်ႈမီး မၼ်းဢွင်ႇဢႃႇ ၼႃႇ။ ၵူၼ်းႁဵၼ်းသုင်သုင် ၵႂႃႇႁဵၼ်းၸူပ်း ၸၼ်ႉၸွမ်မႃးၵေႃႈယဝ်ႉ ၵႂႃႇႁဵၼ်းၸူပ်း တၵ်ႉၵတူဝ်ႇမႃးၵေႃႈယဝ်ႉၼႃႇ ပေႃးမႃးၸႂ်ႉမၢႆၽူင်း 81 တႄႉ မၼ်းဢွင်ႇ မၼ်းဢွင်ႇ ႁဵတ်းသင်ၵေႃႈဢွင်ႇၼႃႇ။ သူယႃႇပေၸႂ်ႉ 81 ၼႃႇ။ ဢၼ်ၼႆႉၵေႃႈမီး 81 ၼႃႇ တူဝ်လဵဝ်ၼႆႉၵေႃႈမီး 81 ဢၼ်ၼႆႉ 09426 ဢၼ်ၼႆႉလီၶႃႈ။ 094688392 ၼႆႉ ၼႆႉၵႃႈ 46 46 ၶိုၼ်ႈတီႈတူဝ်ၼႆႉၼႃႇ ၵူၼ်းၵေႃႉၼႆႉ လီႁၵ်ႉၸႃႉ ပေႃးၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ် 46 ၼႆႉ။ ဢၼ်ၼႆႉ 09476 ၼႃႇ 76 ၼႆႉ မၼ်းလီၶႃႈ 7651566 ပေႃးမီး 76 ၵေႃႈ ဢမ်ႇၵႂႃႇလႆႈထႅင်ႈယဝ်ႉၼႃႇ လေႃႇ 8 ၵႄႈ လီၶႃႈ။ 0617875593 ၼႃႇ မၢဝ်ႇတႆးဢွၼ်ႇယၢၼ်မိူင်း ဢၼ်ၼႆႉၶႅမ်ႉဢႃႉၼႃႇ ၶႅမ်ႉဢႃႉ ၸႂ်ႉၵႂႃႇလႃႈၼႃႇ 0922131628 ဢၼ်ၼႆႉမၼ်းလီၶႃႈ 21 ၵေႃႈဢမ်ႇလီ 13 ၵေႃႈဢမ်ႇလီ 31 ၵေႃႈဢမ်ႇလီၼႃႇ။ ၶွပ်ႈၶုၼ်း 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 ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ။ သူၸဝ်ႈ ၵူတ်းတိၵ်းတိၵ်းၼႃႇ ၶႅမ်ႉၼႃႇၼႃႇ ၵူတ်းတိၵ်းတိၵ်းၼႃႇ မၼ်းပဵၼ်မင်ႇၵလႃႇလီ ပဵၼ်မင်ႇၵလႃႇလီ။ 0944087490 ဢၼ်ၼႆႉမၼ်းလီ သုၼ်ၼမ်ၼႃႇ ဢဝ်ပႅတ်ႈႁႂ်ႈလႃႈၼႃႇ။ 0947021225 ဢၼ်ၼႆႉမၼ်းလီၶႃႈ 70 ၵေႃႈဢမ်ႇလီ 02 ၵေႃႈဢမ်ႇလီ 21 ၵေႃႈဢမ်ႇလီၼႃႇ ဢၼ်ၼႆႉဢဝ်ပႅတ်ႈႁႂ်ႈ။ 094688392 ဢၼ်ၼႆႉလီ 46 ၼႆႉလီဝႃႈလီ ဢၼ်ၼႆႉ ၸိုဝ်ႈဝႃႈႁိုဝ်ႁူႉၼႆႉ ႁဝ်းမေႃႁေႃးမၼ်းၼႆႉတႄႉၼႃႇ ၶႅမ်ႉၸႃႉ 094688392 ၼႃႇ။ 8 ၼႆႉ ပွင်ႇဝႃႈ သထေးၼႃႇ 8 ၼႆႉၼႃႇ 78878998 ၼႃႇ 6886 2882 ၼႃႇ။ ဢူဝ်ႈ 8 ၼႆႉ မီးငိုၼ်းၼႃႇ ၼႃႇ 8 ၼႆႉၼႃႇ 7887 ၵေႃႈလႆႈ 9889 ၵေႃႈလႆႈ 2882 ၵေႃႈလႆႈၼႃႇ ပဵၼ်မီးငိုၼ်းၼမ်ၼႃႇ။ 0947344074 လီၶႃႈ သုၼ်ၼမ်ၼႃႇ 73 ၼႆႉၵေႃႈ မီးၽေးၼႃႇ ၸၢႆးဢွင်ႇမျႃႉၼႃႇ ၸၢႆးဢွင်ႇမျႃႉၼႃႇ မႂ်ႇသုင်ၶႃႈ။ 0944388299 ၼႆႉ ၸႂ်ႉၵႂႃႇလႃႈၼေႃႈ။ 8299 ၼႆႉ တေႁၼ်ၼႆႉ ဢၵျူဝ်းၼႃႇ ငိုၼ်းၼမ်ၸႃႉၼႆႉ 82 ၼႆႉၼႃႇ။ လုၵ်ႈၸဝ်ႈၼႃးႁၵ်ႉပေႃႈ 06369007559 ၵႂႃႇသိုဝ်ႉမႂ်ႇ ပိူၼ်ႈၵႂႃႇသိုဝ်ႉၼမ်ႇပၢတ်ႈၽူင်းၼႆႉ ပိူၼ်ႈဢဝ်သုၼ်တူဝ်လဵဝ်ၵူၺ်း ၼႃႇ ဢဝ်သုၼ်တူဝ်လဵဝ်ၵူၺ်း သုၼ်မွင်းႁၵ်ႉ ဢၼ်တၼ်းၶိုၼ်ႈၵႂႃႇဢႃႈ ပူၼ်ႉၵႂႃႇ 0876448033 ႁၵ်ႉၸႅတ်ႈ ဢၼ်ၼႆႉမၼ်းလီၼႃႇ 76 ၵေႃႈဢမ်ႇလီ 76 ၵေႃႈဢမ်ႇလီ 80 ၵေႃႈဢမ်ႇလီ 03 ၵေႃႈဢမ်ႇလီၼႃႇ ႁၵ်ႉၸႅတ်ႈၼႆႉၼႃႇ ဢဝ်ပႅတ်ႈ 08779973 ဢၼ်လီ 73 ၼႆႉဢမ်ႇလီ 7347 ဢမ်ႇလီ သုၼ်မွင်းၼမ်ႉ 099330380 ဢလူဝ်း သုၼ်ဢဝ်တူဝ်လဵဝ်ၵူၺ်း ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉႁၵ်ႉၶဝ် တႆးၵေႃႉႁၵ်ႉ တီႈၶႃႈၼပ်ႉထိုဝ် တီႈၶႃႈႁၵ်ႉ ႁၵ်ႉၵူႈၵေႃႉ သူၸဝ်ႈ ၶႃႈသူးတွင်းႁႂ်ႈသူၸဝ်ႈပဵၼ်သထေးလူင်ၼႃႇ ႁႂ်ႈသူၸဝ်ႈၸႂ်ႉမၢႆၽူင်းလီလီ သူးတွင်းႁႂ်ႈသူၸဝ်ႈၵူႈၵေႃႉၵူႈၵူၼ်း ဢၼ်ၸႂ်ႉၽူင်းၼႆႉၼႃႇ ႁႂ်ႈသူၸဝ်ႈပဵၼ်သထေးၼႃႇ ႁႂ်ႈသူၸဝ်ႈလွတ်ႈၽေး ၵႂႃႇတၢင်းလႂ်ၵေႃႈႁႂ်ႈလွတ်ႈၽေး မႃးၵေႃႈႁႂ်ႈလွတ်ႈၽေး ၵႂႃႇႁဵတ်းၵၢၼ်ၵေႃႈႁႂ်ႈလွတ်ႈၽေး ႁႂ်ႈပိူၼ်ႈႁၵ်ႉၼႃႇ ႁႂ်ႈၺႃးၵၢၼ်ငၢၼ်းလီ လႆႈငိုၼ်းၼမ်ၼမ်ၼႃႇ သူၸဝ်ႈ လုင်းသြႃႇလၢတ်ႈ သူၸဝ်ႈမႃး 2 ပီယဝ်ႉၼႃႇ လုင်းသြႃႇဢွၵ်ႇလၢႆးၵၢၼ်ၼႆႉ 2 ပီယဝ်ႉ 2 ပီပၢႆယဝ်ႉ လုင်းသြႃႇဢွၵ်ႇၼႆႉ တၢၼ်ႇလီပိၼ်ႇၼႃႇ တၢၼ်ႇလီလႅၵ်ႈလၢႆႈ လႅၵ်ႈလၢႆႈ ၵႂၢမ်းတႆးပိူၼ်ႈဝႃႈလႅၵ်ႈၼႃႇ လႅၵ်ႈႁေၼႃႇ မၼ်းလီၵေႃႈလႅၵ်ႈႁေ ၼႆႉ ယႃႇပေၵဵပ်းဝႆႉ ပေႃးမၼ်းဢမ်ႇလီၵေႃႈလႅၵ်ႈႁေၼႃႇ ယႃႇပေၵဵပ်းဝႆႉ လုင်းသြႃႇတေလၢတ်ႈထႅင်ႈၼႃႇ ဢၼ်တီႈဢမ်ႇလီၼႆႉ ယႃႇပေၸႂ်ႉၼႃႇ ယႃႇပေဢဝ်ၼႃႇ 1221 ယႃႇပေဢဝ်ၼႃႇ တၢင်းႁၵ်ႉဢမ်ႇလီၼႃႇ 1221 ယႃႇပေဢဝ် လႄႈၵေႃႈ 0 ႁႂ်ႈမီးတူဝ်လဵဝ်ၵူၺ်းၼႃႇ 2772 ဢၼ်ၼႆႉၵေႃႈ ယႃႇပေဢဝ်ၼႃႇ မၼ်းဢမ်ႇလီ ၽၢၼ်ငိုၼ်းၼႃႇ 3773 ဢၼ်ၼႆႉၵေႃႈ ယႃႇပေဢဝ် ဢၼ်ၼႆႉ ၺႃးၵႃးၽႃႇ လူတ်ႉၽႃႇ ၺႃးၼမ်ႉမႆႈ ၼမ်ႉႁွၼ်ႉမႆႈ ၺႃးၾႆးမႆႈ ၺႃးပိူၼ်ႈပေႃႉပိူၼ်ႈႁႅမ် ပိူၼ်ႈဢဵတ်းလူ ပိူၼ်ႈႁၵ်ႉႁဝ်း ပိူၼ်ႈပေႉၵိၼ်ႁဝ်း ပိူၼ်ႈၸင်းႁဝ်းၼႃႇ 3773 ၼႆႉ ယႃႇပေဢဝ်ၼႃႇ ဢမ်ႇလီ 1221 တၢင်းႁၵ်ႉဢမ်ႇလီ 2772 ၽၢၼ်ငိုၼ်း 3773 မီးၽေးၼမ်ၼႃႇ 6776 ဢၼ်ၼႆႉၵေႃႈ မူၺ်ႉလူင်ဢႃႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈ ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇ ငိုၼ်းၶမ်းဢမ်ႇတၼ်းသုမ်းၵေႃႈသုမ်း ယေႃးၵႃႇဢမ်ႇတၼ်းပဵၼ်ၵေႃႈပဵၼ် ၽူဝ်မေးဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်ၼႃႇ 6776 ၼႆႉၵေႃႈ လီၵူဝ်ၼႃႇ ၵႂၢမ်းတႆးၼႆႉ ပိူၼ်ႈဝႃႈ မူၺ်ႉလူင်ၼႆဝႃႈ မူၺ်ႉလူင်ၼႃႇ ၼႆႉၵေႃႈ ယႃႇပေဢဝ် ထႅင်ႈတူဝ်ႁၢမ်ႈ 1881 ၼႃႇ ၺႃးလႅၼ်ၼႃႇ ၺႃးပိူၼ်ႈၵဝ်း ၺႃးပိူၼ်ႈလႅၼ်ၼႃႇ 18 ၼႆႉၼႃႇ 18 ၼႆႉ ၺႃးပိူၼ်ႈလႅၼ် ၺႃးပိူၼ်ႈပႅတ်ႉပိူၼ်ႈလႅၼ်ၼႃႇ ပေႃးၵူၼ်းဢၼ်မႃးႁဵတ်းၵေႃႉႁဝ်း ပေႃးမီး 18 ၵေႃႈ သူယႃႇပေႁဵတ်းၵေႃႉမၼ်းၼႃႇ မၼ်းပဵၼ်ၵူၼ်းလႅၼ်ၼၼ်ႉၼႃႇ မၼ်းပဵၼ်ၵူၼ်းၵဝ်းၼႃႇ ၸႂ်မၼ်းယူႇ ၸႂ်မၼ်းသိုဝ်ႈတေႃႇႁဝ်းၼႃႇ ၸႂ်မၼ်းသိုဝ်ႈတေႃႇႁဝ်း ဢုပ်ႇၵၼ်ၵမ်း မႂ်းပေႃးတေလႆႈၸူဝ်ႈမွင်းဢွင်ႇၼႃႇ ၼႃႇလိၵႃႇၼႆႉ လႅၼ်ႈဝႆးၼႃႇၼေႃႈ မၼ်းပႂ်ႉႁဝ်းၼေႃႈ ႁဝ်းႁဵတ်းၵေႃႉၵၼ်ၵမ်း မႂ်းပေႃးတေလႆႈၸူဝ်ႈမွင်းဢွင်ႇ ပိူၼ်ႈဝႃႈၼၼ်ၼႃႇ ၶၢဝ်းယၢမ်းၼႆႉ မၼ်းပႂ်ႉၵူၼ်းၵႂႃႇတိၵ်းတိၵ်းဢႃႉ ၼႃႇ ဢၼ်ၼႆႉ ဢမ်ႇလီၸႂ်ႉၼႃႇ လုင်းသြႃႇလၢတ်ႈမႃး 2 ပီ 2 ပီပၢႆဢႃႉ 2 ပီပၢႆဢႃႉ ဢွၵ်ႇလၢတ်ႈ ပီႈၼွင်ႉႁဝ်းၶဝ် ၵူၺ်းၼႃႇ လႅၵ်ႈလႆႈၼမ်ၼႃႇၵေႃႈယဝ်ႉ တီႈလုင်းသြႃႇတူၺ်းၼႆႉၼႃႇ ၵူၼ်းဢၼ်သိုဝ်ႉၵႂႃႇတီႈလုင်းသြႃႇၼႆႉ မီးမွၵ်ႈ 3000 ၵေႃႉၼႆႉ ပီႈၼွင်ႉၵူႈၸၢဝ်းၶိူဝ်းမႃးသိုဝ်ႉၼႆႉ ပီႈၼွင်ႉထႆးဢၼ်ယူႇၸမ်ႁိူၼ်းၶႃႈၼႆႉ သိုဝ်ႉၵူႈၵေႃႉၼႆႉ ၵူၼ်းထႆးၼႆႉ ၵူၼ်းထႆးဢၼ်ယူႇၸမ်ၶႃႈၼႆႉ ၶဝ်ပဵၼ်ၶႃၶႅင်ၵေႃႈႁၢႆ ပဵၼ်ဢႅဝ်ငၢင်ႇၵေႃႈႁၢႆ ပဵၼ်ၶႅင်ၼႆႉ ၶဝ်ပဵၼ်ၶႅင်ၼႆႉ ပေႃးမႃးပဵၼ်ႇ ပေႃးမႃးလႅၵ်ႈဢဝ်ၼႆၵေႃႈ ပေႃးလႅၵ်ႈမၢႆၽူင်း ႁႂ်ႈမၼ်းယေႃးၵႃႇၶဝ်ႁၢႆၼႆႉ မၢႆၽူင်းၼႆႉ မၼ်းဢမ်ႇၸႂ်ႈယႃၼႃႇ မၼ်းဢမ်ႇၸႂ်ႈယႃ တႄႇၵေႃႈ ပေႃးဝႃႈ မၢႆၽူင်းလီ ပေႃးၼႆၵေႃႈ ယေႃးၵႃႇၵေႃႈႁၢႆ မၼ်းပဵၼ်ထၢတ်ႈၼႃႇ မၼ်းပဵၼ်ထၢတ်ႈ မၼ်းပဵၼ်ထၢတ်ႈမဵဝ်းၼိုင်ႈၼႃႇ မၼ်းပဵၼ်ထၢတ်ႈ ထၢတ်ႈဢၼ်တႃႁဝ်းတူၺ်းဢမ်ႇႁၼ်ၼၼ်ႉၼႃႇ မိူၼ်ႁိုဝ်ထၢတ်ႈၼႆႉ သူၸဝ်ႈၶူဝ်ႈပႃၼဝ်ႈတူၺ်းလႃႈၼႃႇ ပေႃးၶူဝ်ႈပႃၼဝ်ႈၼႆႉ ဢၢႆႁွမ်ၼႃႇ မိူၼ်ၸိူင်ႉၼၼ်ၼႃႇ ထၢတ်ႈၼၼ်ႉ မၼ်းယိပ်းၵေႃႈဢမ်ႇလႆႈ ၵူၺ်းၼႃႇ မၼ်းမီးဢၢႆမၼ်း ထၢတ်ႈဢၼ်ၶဝ်ႈမႃးၼႂ်းတူဝ်ႁဝ်းၼႆႉ မိူၼ်ၸိူင်ႉဝႃႈ မၢင်ပွၵ်ႈႁဝ်းမႆႈ ၼၼ်ႉပဵၼ်ႁွင်ႉထၢတ်ႈမႆႈ မၢင်ပွၵ်ႈႁဝ်းၵတ်း ၼႆႉၵေႃႈပဵၼ်ႁွင်ႉထၢတ်ႈၵတ်းၼႃႇ ပဵၼ်ၸိူင်ႉၼၼ်လႄႈ ပဵၼ်ႁွင်ႉထၢတ်ႈ ပေႃႈမႄႈပီႈၼွင်ႉၶဝ် လူဝ်ႇမီးသတိၼႃႇ မီးသတိ ဝီႇရိယ လူဝ်ႇမီးသတိ မီးပိၺ်ႇၺႃႇၼႃႇ ပိၺ်ႇၺႃႇ ပေႃးမီးပိၺ်ႇၺႃႇၼႆ ဢမ်ႇလူင်ဢမ်ႇလိုမ်းၼႃႇ လၵ်းလႅမ်သႅမ်ၵႃႈ မီးပိၺ်ႇၺႃႇ မီးသတိ မီးပိၺ်ႇၺႃႇၼႃႇ ပေႃးတေႁဵတ်းသင်ၵေႃႈ မီးသတိၼႃႇ ႁႃငိုၼ်းႁႃၶမ်းၵေႃႈ မီးသတိ တေၵႂႃႇတေပႆၵေႃႈ မီးသတိ တေၵိၼ်ၵေႃႈ မီးသတိၼႃႇ ပေႃးဝႃႈ ပေႃးႁဝ်းမီးသတိၼႆ ႁဝ်းလီတႃႇသေႇ ၵိၼ်ၵေႃႈ ႁဝ်းဢမ်ႇပဵၼ်ၽေး ၵႂႃႇၵေႃႈ ႁဝ်းဢမ်ႇပဵၼ်ၽေး လၢတ်ႈၵေႃႈ ႁဝ်းဢမ်ႇပဵၼ်ၽေးၼႃႇ ပေႃးႁဝ်းမီးသတိၼႃႇ သတိၼႆႉ လူဝ်ႇမီးၵူႈၵေႃႉၼႃႇ ၼႂ်းမၢႆၽူင်းၼႆႉ 10 တူဝ်ၼႆႉၼႃႇ ႁႂ်ႈမီးတူဝ်ႁႃႈၼိုင်ႈတူဝ်ၼႃႇ ၼႂ်းမၢႆၽူင်းၼႆႉၼႃႇ ၼႂ်းၸဵတ်းတူဝ်ၼၼ်ႉၼႃႇ ၼႂ်းၸဵတ်းတူဝ်တၢင်းလင်ၼႆႉ ႁႂ်ႈမီးတူဝ်ႁႃႈၼိုင်ႈတူဝ်ၼႃႇ ပေႃးၸိူင်ႉၼၼ်ၼႆ မီးသတိၼႃႇ၊ တေႁဵတ်းသင်ၵေႃႈ မီးသတိ၊ တေလၢတ်ႈၵေႃႈ မီးသတိ၊ ၵႂႃႇၵေႃႈ မီးသတိ၊ မႃးၵေႃႈ မီးသတိၼႃႇ။ ပေႃးမီးတူဝ်ႁႃႈၼႆႉၼႃႇ ၼႂ်းၸဵတ်းတူဝ်ၼႃႇ ၸဵတ်းတူဝ်တၢင်းလင်ၼႃႇ ႁႂ်ႈမီးတူဝ်ႁႃႈတူဝ်ၼႃႇ။ မိူၼ်တင်းမီးသြႃႇပႃး ယူႇၸွမ်းႁဝ်းတႃႇသေႇၼၼ်ႉ၊ မိူၼ်တင်းၶူးၵေႃႉ ယူႇၸွမ်းႁဝ်းတႃႇသေႇ။ ပေႃးမီးႁႃႈၼႆႉ ႁႂ်ႈမီးတူဝ်ႁႃႈႁႂ်ႈတူဝ်ၼႃႇ ၼႂ်းၸဵတ်းတူဝ် ၸဵတ်းတူဝ်တၢင်းလင်ၼႃႇ။ မိူၼ်ၼပ်ႉတူၺ်းလူး မၢႆၽူင်းလုင်းသြႃႇၼႆႉဝႃႈ 0987893568 ၼၼ်ႉၼႃႇ မၼ်းၵေႃႈမီးႁႃႈတူဝ်။ ပေႃးမီးႁႃႈၼႆလီ၊ ႁႃႈၼႆႉ ပွင်ႇဝႃႈမီးသတိၼႃႇ။ မိူၼ်တင်းမီးသြႃႇပႃး ယူႇၸွမ်းႁဝ်း ႁဝ်းမီးသတိ ပေႃးမီးႁႃႈ ႁႂ်ႈလႆႈႁႃႈတူဝ်။ ႁႃႈၼႆလီၼႃႇ မီးသတိ။ ၵမ်းၼႆႉ ၼႂ်းၸဵတ်းတူဝ်ၼၼ်ႉ ၼႂ်းၸဵတ်းတူဝ်တၢင်းလင်ၼႆႉၵေႃႈ ႁႂ်ႈမီးႁူၵ်းတူဝ်ၼိုင်ႈၼႃႇ၊ ႁႂ်ႈမီးႁူၵ်းတူဝ်။ ပေႃးမီးႁူၵ်းႁႂ်ႈတူဝ်ၼႆႉ ပွင်ႇဝႃႈ ၵျေႃႇၼႃႇ ၵျေႃႇ။ ႁူၵ်းၼႆႉ ပွင်ႇဝႃႈ ၵျေႃႇၼႃႇ။ ႁူၵ်းၼႆႉ ပွင်ႇဝႃႈ ၵျေႃႇ၊ မေႃၵျေႃႇ မေႃပျေႃႇ ၸႂ်ၵျေႃႇ ၸႂ်ပျေႃႇၼႃႇ။ ၵူၺ်းၵႃႈ မၼ်းၵေႃႈ ဢမ်ႇႁႃလႆႈၵူႈၵေႃႉၵေႃႈၼႃႇ၊ ဢမ်ႇႁႃလႆႈၵူႈၵေႃႉ။ မၢင် မၼ်းလႆႈ ပေႃးလႆႈမဵဝ်းၵေႃႈ ဢမ်ႇလႆႈမဵဝ်း၊ ပေႃးလႆႈမဵဝ်းၵေႃႈ ဢမ်ႇလႆႈမဵဝ်း ၸိူင်ႉၼႆ မၼ်းပဵၼ်ၸိူင်ႉၼၼ်။ ၼမ်ႇပၢတ်ႈၽူင်းၼႆႉ မၼ်းၸႂ်ႈဝႃႈ တေလီၵႂႃႇၵူႈမဵဝ်းၵေႃႈ မၼ်းလီပဵၼ်မဵဝ်း ပဵၼ်မဵဝ်းၵူၺ်း။ ႁဝ်းၼပ်ႉတူၺ်း သွင်တူဝ် သွင်တူဝ်ၼႆႉ ႁဵတ်းၼိုင်ႈၵူႈ ႁဵတ်းၼိုင်ႈၵူႈ ၼပ်ႉတူၺ်းလႃႈ။ ႁဝ်းၼပ်ႉဢဝ်တၢင်းပၢႆမႃးၼႆႉ သွင်တူဝ် သွင်တူဝ် ႁဵတ်းၼိုင်ႈၵူႈ သွင်တူဝ် ႁဵတ်းၼိုင်ႈၵူႈမႃး ၼပ်ႉၶဝ်ႈမႃးတေႃႇထိုင်ႁွတ်ႈသုၼ်ၼႆႉၼႃႇ။ ပေႃးၼပ်ႉဢဝ်တႄႇသုၼ်ၵႂႃႇၶိုၼ်းၼႆၵေႃႈ ၶိုၼ်းၼပ်ႉသွင်တူဝ် သွင်တူဝ် သွင်တူဝ်ၵႂႃႇ ႁႂ်ႈပဵၼ်ၵူႈ ပဵၼ်ၵူႈ ႁႂ်ႈမႅၼ်ႈၵၼ်ၼႃႇ ႁႂ်ႈမႅၼ်ႈၵၼ်။ ပေႃးမႅၼ်ႈၵၼ် ပေႃးၼႆ ပေႃးၽႂ်ၸႂ်ႉၵေႃႈ 3 လိူၼ်ၼႃႇ 3 လိူၼ် ႁၼ်ဢၵျူဝ်း။ မၢင်ၵေႃႉၵေႃႈ 6 လိူၼ်ၼႃႇ မၢင်ၵေႃႉၵေႃႈ 6 လိူၼ် ႁၼ်ဢၵျူဝ်း။ ဢၼ်တီႈၼႂ်းၶူးႁဝ်း သြႃႇႁဝ်းလၢတ်ႈတႄႉ ၵူၼ်းဢၼ်ဝူတ်ႈၼႃၼႃၼႃႇ ၵူၼ်းတီႈမီးဝူတ်ႈမီး ၵူၼ်းတီႈဝူတ်ႈၼႃ ဝူတ်ႈၼႃၼႃၼႆႉတႄႉ ဝႆႉ 3 ပီၼႃႇ။ ပေႃး 3 ပီတႄႉ တိုၼ်း မၼ်းၵေႃႈၵျႃႉမိူၼ်ပိူၼ်ႈၵေႃႈၼႃႇ။ ပိူၼ်ႈဝႆႉတီႈႁိုင်သုတ်း 3 ပီၼႃႇ၊ ပိူၼ်ႈဝႆႉတီႈႁိုင်သုတ်း 3 ပီ။ ဢၼ်ၽႂ်းသုတ်းၼၼ်ႉၵေႃႈ ႁိုဝ်ၼႆႉ ၽႂ်းသုတ်းၼႆႉ 6 ဝၼ်း 7 ဝၼ်းၵေႃႈ ႁၼ်ဢၵျူဝ်း။ မၢင်ၵေႃႉၼႆႉ 4 ဝၼ်းၼႆႉ ႁၼ်ဢၵျူဝ်း။ ပေႃးၵူၼ်းတီႈမီးပုၼ်းၼႃႇ ၵူၼ်းမီးပုၼ်း ၵူၼ်းမီးၵုသူဝ်ႇ ၵူၼ်းမီးပုၼ်းမီးၵုသူဝ်ႇၼႆႉ ၵူၼ်းမီးၵုသူဝ်ႇၼႆႉၵေႃႈ ၶဝ်ပဵၼ်ၵူၼ်းၵႆႉဝႆႈၽြႃး ၵႆႉဝႆႈၽြႃးႁေ ၼင်ႈသမႃႇထိႁေ ယၢတ်ႇၼမ်ႉႁေ ၵႆႉလွင်းသွမ်းႁေ ၵႆႉလူႇၵႆႉတၢၼ်းႁေၼႃႇ။ ပေႃးၸိူင်ႉၼႆၼႆႉ ၵူၼ်းၵေႃႉၼႆႉ ၶဝ်မီးပုၼ်းၼႃႇ ၶဝ်မီးၵုသူဝ်ႇ။ ပေႃးၶဝ်မီးၵုသူဝ်ႇၼႆႉ ၶဝ်ၵေႃႈသိုဝ်ႉမၢႆၽူင်းၼႆႉမႃးၸႂ်ႉ 7 ဝၼ်းၼႆႉ ၶဝ်ထုၵ်ႇႁူၺ်ၵမ်းလဵဝ်။ 7 ဝၼ်း ထုၵ်ႇႁူၺ်ၵမ်းလဵဝ် မီးငိုၼ်းၵမ်းလဵဝ်။ ပေႃးလူဝ်ႇလႆႈၼီႈၵေႃႈ လႆႈၵမ်းလဵဝ်၊ ပေႃးလူဝ်ႇလႆႈငိုၼ်းၵေႃႈ လႆႈၵမ်းလဵဝ်။ မီးၵူၼ်းတီႈယေႇရမၼ်းၼႃႇ ၵူၼ်းတီႈယေႇရမၼ်း ဢၼ်ၼႆႉ တူဝ်ထူပ်းလုင်းသြႃႇဢႃႈ ၵူၼ်းယေႇရမၼ်းၼႃႇ။ မေးၼႆႉ ပဵၼ်ၵူၼ်းထႆးၼႆႉ မေးယူႇမိူင်းထႆးၼႆႉ ၶႃၽိတ်းၵၼ်ၼႃႇ ၶႃၽိတ်းၵၼ်ႁေၵေႃႈ ၽူဝ်ၼႆႉ ပဵၼ်ၵူၼ်းယေႇရမၼ်းၼႃႇ မိူဝ်းၵႂႃႇယေႇရမၼ်းၼႃႇ။ ၵမ်းၼႆႉ မေးၼႆႉ မႃးၸူးလုင်းသြႃႇ တႆႈတဵၼ်းပၼ်ႇတိတ်ႉဝႃႈ တႆႈတဵၼ်းမဵတ်ႉတႃႇဝႃႈ မႃးဢုပ်ႇလုင်းသြႃႇ တိုၵ်ႉၶိုၼ်ႈမႃးႁႂ်ႈဢဝ်ဢုပ်ႇၵၼ်ၼႆႉ။ လုင်းသြႃႇၵေႃႈ ထၢမ်ဝၼ်းလိူၼ်ပီၵိူတ်ႇ ထၢမ်ဢႃႇယု တွၵ်ႇတူၺ်းပေႇတၢင်ႇမၼ်းႁေ ပေႃးလုင်းသြႃႇတွၵ်ႇယဝ်ႉၼႆၵေႃႈ လုင်းသြႃႇယွၼ်းတူၺ်းမၢႆၽူင်းမၼ်းၼႃႇ။ ၽႂ်တူၺ်းမၢႆၽူင်းၼႆႉ မၢႆၽူင်းမၼ်းလီ မၢႆၽူင်းမၼ်းလီ ၵေႃႈ လုင်းသြႃႇၵေႃႈ ယွၼ်းပိၼ်ႇပၼ်မၢႆၽူင်းမၼ်းၼႃႇ။ ပိၼ်ႇပၼ်မၢႆၽူင်းမၼ်းႁေၵေႃႈ မၼ်းၵေႃႈလဵၼ်ႈလၢႆး မၼ်းလဵၼ်ႈလၢႆးႁေၵေႃႈ ႁမ်ႉ ၽႂ်လဵၼ်ႈလၢႆးတင်းၽူဝ်ၼၼ်ႉ တင်းၽူဝ်တီႈမိူင်းယေႇရမၼ်းၼၼ်ႉ ၵမ်းၼႆႉ လႆႈ 6 ဝၼ်း 7 ဝၼ်းၼႆႉ ၽူဝ်တီႈပဵၼ်ၵူၼ်းယေႇရမၼ်းၼၼ်ႉ ဢူၼ်းငိုၼ်းမႃးပၼ် 30,000 ၵမ်းလဵဝ်ဢႃႈၼႃႇ။ ဢူၼ်းငိုၼ်းမႃးပၼ် 30,000 ၵမ်းလဵဝ်။ တႄႉၶဝ်ပႅတ်ႈၵၼ်ဢဝ်ၼႆႉ ၶဝ်ပႅတ်ႈၵၼ် ၶဝ်ပေႃးၵေႃႉယူႇမိူင်းထႆး ၵေႃႉယူႇမိူင်းယေႇရမၼ်းၼႃႇ ၵေႃႈလုင်းသြႃႇလႅၵ်ႈပၼ်မၢႆၽူင်းမၼ်း။ ၵူၺ်းၼႃႇ ၶဝ်တိုၵ်ႉလဵၼ်ႈၽဵတ်ႉ လဵၼ်ႈလၢႆးတေႃႇၵၼ်ၼေႃႈ လဵၼ်ႈၾဵတ်ႉပုၵ်ႉတေႃႇၵၼ်ၼေႃႈ ယဝ်ႉၵၼ်ၼႂ်းလၢႆးၵေႃႈမီးယူႇ ဢုပ်ႇၵၼ်ၼႂ်းလၢႆးၵေႃႈမီးယူႇၼႃႇ။ ၼႂ်းလၢႆးၼႂ်းၾဵတ်ႉၼႆႉ မၼ်းၸႂ်ႉလႆႈၶဵင်ႇၵမ်ႇၽႃႇ ၸႂ်ႉလႆႈၵႂႃႇတူဝ်ၵမ်ႇၽႃႇၼႃႇ။ ၵေႃႉယူႇမိူင်းယေႇရမၼ်း ၵေႃႉယူႇမိူင်းထႆးၼႆႉ ၵေႃႉယူႇမိူင်းထႆးၵေႃႈ တႅမ်ႈလိၵ်ႈၵႂႃႇၸူးမၼ်းၼႃႇ I love you ၸိူင်ႉၼၼ်ၵႃႈၼေႃႈ။ ၵေႃႈႁဝ်းမေႃလႄႈ ႁဝ်းမေႃၶေႃႈၼၼ်ႉၵႂႃႇၼေႃႈ။ ၶႄႇဝႃႈၼၼ်ၵၼ်ၼႃႇၼေႃႈ။ မေးၼႆႉၵေႃႈ ယူႇမိူင်းထႆး ဢုပ်ႇမၼ်းၼႃႇ မၼ်းၵေႃႈဢုပ်ႇမႃးၼႃႇ ဢုပ်ႇၵၼ်ၼႂ်းတူဝ်လိၵ်ႈၵူၺ်း တႄႉဢမ်ႇလၢတ်ႈတေႃႇၵၼ်ၼႃႇ ဢမ်ႇလၢတ်ႈတေႃႇၵၼ်။ ၵမ်းၼႆႉၼႆႉ ယူႇယူႇ ၽူဝ်ဢူၼ်းငိုၼ်းမႃးပၼ် 30,000 ၼႃႇ မၼ်းၵေႃႈလီၸႂ် မၼ်းလီၸႂ် ထူဝ်းမႃးႁႃလုင်းသြႃႇဝႃႈ လုင်းသြႃႇ လုင်းသြႃႇ မၢႆၽူင်းၼႆႉ မၼ်းလီတႄႉဢေႃႈ မၼ်းပဵၼ်ႁိုဝ်ဢႃႈ။ လုင်းၼႆႉၼႆႉ မၼ်းဝၢင်းမိူဝ်း မၼ်းပႅတ်ႈၶႃႈ မၼ်းလၢတ်ႈတေႃႇၶႃႈ။ ၵမ်းၼႆႉ ၶႃႈၵႂႃႇပိၼ်ႇမၢႆၽူင်းမႃး ၶႃႈၵႂႃႇလႅၵ်ႈမၢႆၽူင်းမႃး ၶႃႈၵေႃႈမႃးလဵၼ်ႈလၢႆး လဵၼ်ႈၽဵတ်ႉၶႃႈၼႆႉၵူၺ်း ၶႃႈၵေႃႈလဵၼ်ႈႁင်းၶႃႈၼႆႉၵေႃႈ မၼ်းၵေႃႈတိင်းၶဝ်ႈမႃးၸူးၶႃႈဢေႃႈ ၼႆဝႃႈ။ မၼ်းတိင်းၸိူင်ႉႁိုဝ် မၼ်းတႅမ်ႈလိၵ်ႈဢင်းၵိတ်ႉမႃးၸူးၶႃႈဢေႃႈ ၶႃႈၵေႃႈၶိုၼ်းတႅမ်ႈၵႂႃႇၸူးမၼ်းဢေႃႈ ၼႆၼေႃႈ။ ဢေႃႈ ႁဵတ်းၼၼ်ႁႂ်ႈဢုပ်ႇၵၼ် ပေႃးဢုပ်ႇၵၼ်ၼၼ်ႉၼႆၵေႃႈ ၽူဝ်ဢူၼ်းမႃးပၼ်ငိုၼ်း 30,000 ႁေၵေႃႈ ၽူဝ်ၶိုၼ်းမႃးၶိုၼ်းဢေႃႈ ၼႃႇ ၽူဝ်ၶိုၼ်းမႃးၶိုၼ်းဢေႃႈ ၶိုၼ်းတႅမ်ႈလိၵ်ႈဝႃႈ ပေႃးလိူၼ်ၼႆႉ လိူၼ်ၼႆႉၵေႃႈ တေမိူဝ်းမိူင်းထႆးၶိုၼ်းဢႃႈ မိူဝ်းပႂ်ႉၵဝ်ၼႃႇ မႂ်းယႃႇပေဢဝ်ၽူဝ်မႂ်ႇၼႃႇ မႂ်းယႃႇပေမီးၵူၼ်းမႂ်ႇၼႃႇ ပေႃးမႂ်းလူဝ်ႇငိုၼ်း မႂ်းလၢတ်ႈၵဝ်ၼႃႇ လူဝ်ႇငိုၼ်း မႂ်းယွၼ်းၵဝ်ၼႃႇ ၵေႃႈတေပၼ်မႂ်းၼႆ။ ၽူဝ်ပဵၼ်ၵူၼ်းယိူဝ်းရမၼ်း ဝႃႈၸိူင်ႉၼၼ်မၼ်းၼႃႇ မၼ်းၵေႃႈလီၸႂ်ၼႃႇ မၼ်းၵေႃႈၸူမ်းၼႃႇ ၸူမ်းႁေၵေႃႈလၢတ်ႈဝႃႈ လုင်းသြႃႇဢိူၺ်း ၶွပ်ႈၶုၼ်းၼမ်ၼမ် ၶႃႈလႆႈငိုၼ်း 30,000 ၼေႃႈ လုင်းၼၼ်ႉပၼ်ၶႃႈ။ မေးၼႆႉပဵၼ်လုၵ်ႈဢွၼ်ႇၼႆႉ ဢသၢၵ်ႈ 33 ယူႇ မေးၼႆႉ ပွၵ်ႉပွၵ်ႉၼႃႇ ပွၵ်ႉပွၵ်ႉလမ်လမ်ၼႃႇ မၼ်းႁၢင်ႈလီ မေးၼႃႇ ပွၵ်ႉပွၵ်ႉ ၶႃႈပဵၼ်ၵူၼ်းလမ် မၼ်းႁၢင်ႈလီ လမ်သၢၼ်းယူႇ သၢၼ်းယူႇၼႆႉ မၼ်းႁၢင်ႈလီ ပွၵ်ႉပွၵ်ႉ ၵႅတ်းၶူၼ်ႁူဝ်ပွတ်းၼႃႇ။ ၽူဝ်သမ်ႉပဵၼ်ၵူၼ်းမိူင်းၼွၵ်ႈၼႃႇ ၽူဝ်သမ်ႉႁၵ်ႉၸိူင်ႉၼၼ် ၶိုၼ်းယူႇၵၼ်တေႃႇတေႃႈလဵဝ်ၼႃႇ မိူဝ်ႈလဵဝ်ၼႆႉ ၶိုၼ်းမႃးသိုဝ်ႉႁိူၼ်းႁႂ်ႈယူႇၸွမ်းၵၼ်ၼႃႇ ၼၼ်ႉၼႃႇ လီဢၢမ်းၸႃႉ။ လုင်းသြႃႇၶၢႆမၢႆၽူင်းၼႆႉၼႃႇ လုင်းသြႃႇဝႃႈ လုင်းသြႃႇလႆႈၵုသူဝ်ႇၼမ်ဢေႃႈ။ လႆႈၵုသူဝ်ႇၸိူင်ႉႁိုဝ်ၼႆ လႆႈၵုသူဝ်ႇလႆႈၸွႆႈပိူၼ်ႈၼႃႇ ၸွႆႈပိူၼ်ႈႁႂ်ႈပိူၼ်ႈမီးၵႂၢမ်းသုၵ်းၼႃႇ ပိူၼ်ႈၵျေႃႇၸႂ်သိူဝ်းၸႂ် ပိူၼ်ႈလႆႈမီးတၢင်းသိူဝ်းၸႂ် လႆႈတၢင်းၵျေႃႇၸႂ် ပိူၼ်ႈလႆႈငိုၼ်းလႆႈၶမ်း ပေႃးပိူၼ်ႈလႆႈၵျေႃႇၸႂ်သိူဝ်းၸႂ် ပိူၼ်ႈလႆႈငိုၼ်းလႆႈၶမ်း လုင်းသြႃႇၵေႃႈၵျေႃႇၸွမ်း လႆႈသိူဝ်းၸႂ်ၸွမ်းၼႃႇ။ ပေႃးလႆႈသိူဝ်းၸႂ်ၼႆ ပွင်ႇဝႃႈလႆႈၵုသူဝ်ႇၼႃႇ လႆႈၵုသူဝ်ႇ မၼ်းပဵၼ်ၸိူင်ႉၼၼ်ၼႃႇ။ ၼမ်ႇပၢတ်ႈၽူင်းဢၼ်ဝႃႈၼၼ်ႉ ဢမ်ႇယုမ်ႇၵေႃႈလီယုမ်ႇဢေႃႈ။ သူၸဝ်ႈၸဵၼ်းၸႃးတူၺ်းလႄႈ လဵပ်ႈႁဵၼ်းတူၺ်းလႄႈ လေႉလႃႇတူၺ်းလႄႈ ၼႂ်းမိူင်းၵမ်ႇၽႃႇၼႆႉ ပိူၼ်ႈၵေႃႈမီးသြႃႇတူၺ်းႁင်းၽႂ်ႁင်းမၼ်းဢေႃႈ။ မိူင်းၶႄႇၼႆႉၵေႃႈမီးဢေႃႈ။ မိူင်းၶႄႇၼႆႉ ပိူၼ်ႈႁွင်ႉၸိၼ်းသႄၼၼ်ႉၼႃႇ ပိူၼ်ႈတူၺ်းဢေႃႈ။ သြႃႇၶႄႇၶဝ်ၵေႃႈတူၺ်းဢေႃႈ။ ၶႄႇၶဝ်ၵေႃႈၸႂ်ႉ 168 ၼႃႇ 1688 168789 ၼႃႇ။ ၶႄႇၶဝ်ၸႂ်ႉ 168 ၼႃႇ လီလိူဝ်ပိူၼ်ႈၼႃႇ။ ပေႃးမိူင်းၵျႃႇပၢၼ်ႇ ပေႃးမိူင်းသိင်ႇၵႃႇပူဝ်ႇ ႁဝ်းဝႃႈ 17 ၼႃႇ ၵႄႈလိူဝ်ပိူၼ်ႈၼႃႇ။ မိူင်းပိူၼ်ႈၼႆႉၼေႃႈ။ ပေႃးမိူင်းထႆးၼႆႉ သမ်ႉတူဝ်ၵဝ်ႇၼႃႇ ပေႃးမီး 599 699 399 199 ၼႃႇ သူၸဝ်ႈတူၺ်းလႄႈ ၵႃႈၶၼ်ယႂ်ႇၵႄႈၼႃႇ ၶဝ်ၵျိူၵ်ႈၵဝ်ႇၼေႃႈ။ 6 ၼႆႉ ပွင်ႇဝႃႈမီးငိုၼ်းၼႃႇ၊ 6 ၼႆႉ ပွင်ႇဝႃႈၵျေႃႇၼႃႇ၊ 6 ၼႆႉ ပွင်ႇဝႃႈ မေႃၵျေႃႇ မေႃပျေႃႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းမၢႆၽူင်းၼႆႉ ပွင်ႁႃလႆႈၼႃႇ 5665 ၼႃႇ။ ဢၼ်ၼႆႉၼႆႉ လီလိူဝ်ပိူၼ်ႈ လီမီးၵူႈၵေႃႉ လီမီးၵူႈၵေႃႉၼႃႇ။ ၵူၺ်းၵႃႈ မၼ်းၵေႃႈဢမ်ႇႁႃလႆႈၵူႈၵေႃႉၵေႃႈ ပေႃးဝႃႈတၢင်းလူဝ်ႇၵူၼ်းၵေႃႈဢမ်ႇမိူၼ်ၵၼ်။ ၵမ်ႈၽွင်ႈၶႂ်ႈမီးငိုၼ်း ၵမ်ႈၽွင်ႈၶႂ်ႈမီးတၢင်းႁၵ်ႉ ၵမ်ႈၽွင်ႈၶႂ်ႈၵႃႉၶၢႆလီ ၵမ်ႈၽွင်ႈၶႂ်ႈလွတ်ႈၽေးၼႆႉ မၼ်းတေၸႂ်ႉၽၢႆႇလႂ်ၽၢႆႇၼၼ်ႉၼႆႉ။ ပေႃးၶႂ်ႈလွတ်ႈၽေး ၵႂႃႇတၢင်းၵေႃႈလွတ်ႈၽေး ယူႇတီႈလႂ်ၵေႃႈလွတ်ႈၽေးၼႆႉ လူဝ်ႇ မၢႆၽူင်းၼႆႉ လူဝ်ႇမီး 899 ၼႃႇ 899 899 ၼႆႉ ပေႃးမီးၼႆႉ ၵႂႃႇတၢင်းလႂ်ၵေႃႈလွတ်ႈၽေး ၶီႇၵႃးၵေႃႈလွတ်ႈၽေး ၵႂႃႇတၢင်းၵေႃႈလွတ်ႈၽေး ႁဵတ်းၵၢၼ်ၵေႃႈလွတ်ႈၽေး ယူႇတီႈလႂ်ၵေႃႈလွတ်ႈၽေးၼႃႇ လွတ်ႈၽေးၵူႈတီႈၼႆႉ။ သၢမ်တူဝ်ၼႆႉ ႁႂ်ႈၸပ်းၵၼ်ၼႃႇ 899 989 989 ၼႃႇ 989 998 ၼႃႇ 998 998။ ပေႃးသူၸဝ်ႈၸႂ်ႉသၢမ်တူဝ်ၼႆႉၼႃႇ မိူၼ်တင်းမီးၶူဝ်းသွင်ႇလီၸပ်းတူဝ်သူတႃႇသေႇ မိူၼ်တင်းလႆႈသွင်ႇၽြႃးလဵၵ်းလႆ ဢၼ်ဝႃႈၼၼ်ႉၼႃႇ ၽြႃးလဵၵ်းလႆၼႆႉ ပိူၼ်ႈႁွင်ႉ မိူၼ်တင်းလႆႈသွင်ႇၸိူင်ႉၼၼ်ၼႃႇ။ ပေႃးသၢမ်တူဝ်ၼႆႉ ယူႇၼႂ်းမၢႆၽူင်းသူၸဝ်ႈၼႆႉ သူၸဝ်ႈလွတ်ႈၽေးတႃႇသေႇၼႃႇ။ ပေႃးပဵၼ်ၵူၼ်းၼုမ်ႇၵူၼ်းသၢဝ် ၵူၼ်းၼုမ်ႇၵူၼ်းသၢဝ် ပေႃး ပေႃးတိုၵ်ႉၶႂ်ႈလႆႈၽူဝ် ၶႂ်ႈလႆႈမေး ပေႃးတိုၵ်ႉလူဝ်ႇတၢင်းႁၵ်ႉၼႆၵေႃႈ သမ်ႉလူဝ်ႇမဵတ်ႉတႃႇၼႃႇ။ မဵတ်ႉတႃႇၼႆႉၵေႃႈ မီးသင် မီးထႅင်ႈ ဢၼ်လင်ႁႂ်ႈပိူၼ်ႈၼႆႉ 5642 ၼႃႇ၊ 5642 ၼႃႇ၊ 5642။ ဢၼ်ၼႆႉ တၢင်းႁၵ်ႉ။ ပေႃးသူၸဝ်ႈလူဝ်ႇတၢင်းႁၵ်ႉ ပေႃးသူၶႂ်ႈမီးတၢင်းႁၵ်ႉ မႄႈယိင်းၶႂ်ႈလႆႈၽူဝ် ၵူၼ်းၸၢႆးၶႂ်ႈလႆႈမေး ၶႂ်ႈမီးၵေႃႉႁၵ်ႉ ၶႂ်ႈမီးၵူႈၼႆၵေႃႈ လူဝ်ႇမၢႆၽူင်းဢၼ်ၼႆႉ တီႈၶႃႈလၢတ်ႈၼႆႉၼႃႇ။ ႁႂ်ႈၸပ်းၵၼ်ၼႃႇ၊ ႁႂ်ႈၸပ်းၵၼ်၊ ယႃႇႁႂ်ႈၽၢတ်ႇၵၼ်ၼႃႇ။ 6542 ၼႃႇ၊ 6542။ ႁႂ်ႈသီႇတူဝ်ၼႆႉၸပ်းၵၼ် ပိၼ်ႈၵႂႃႇပိၼ်ႈမႃး ပိၼ်ႈၵႂႃႇပိၼ်ႈမႃးၵေႃႈလႆႈယူႇ။ ဢဝ်တူဝ်လႂ်မႃးတင်ႈၵေႃႈလႆႈ၊ တူဝ် 5 မႃးတင်ႈၵေႃႈလႆႈ၊ တူဝ် 6 မႃးတင်ႈၵေႃႈလႆႈ၊ တူဝ် 4 မႃးတင်ႈၵေႃႈလႆႈ၊ တူဝ် 2 မႃးတင်ႈၵေႃႈလႆႈ။ တႄႇဝႃႈ ႁႂ်ႈၶဝ်သီႇတူဝ်ၼႆႉၸပ်းၵၼ်။ ပေႃးၶဝ်သီႇတူဝ်ၼႆႉၸပ်းၵၼ်ပႃးၼႆၼႆႉ သူၸဝ်ႈၸႂ်ႉတႄႉလႃႈ လႆႈၽူဝ်ဢိူဝ်ႈ လႆႈမေးဢိူဝ်ႈ လႆႈတႄႉတႄႉဢိူဝ်ႈၼႆ လႆႈတႄႉဢမ်ႇႁၢင်ႉၼႃႇ ဢမ်ႇႁၢင်ႉ လႆႈတႄႉတႄႉၼႃႇ။ ၵႂၢမ်းထႆးၼႆႉ ပဵၼ်ဝႃႈ ၼႄႉၼွၼ်း၊ ၵႂၢမ်းမၢၼ်ႈၵေႃႈဝႃႈ ဢႃႇမႃႇၶၢမ်ႇ ၼႃႇ ဢႃႇမႃႇၶၢမ်ႇ။ ပေႃးၵႂၢမ်းတႆးတႄႉဝႃႈ လႆႈတႄႉဢမ်ႇႁၢင်ႉ၊ လႆႈတႄႉဢမ်ႇႁၢင်ႉ ၵႂၢမ်းတႆးႁဝ်း လႆႈတႄႉတႄႉဢမ်ႇႁၢင်ႉ။ ပေႃးၶႂ်ႈမီးၸိုဝ်ႈသဵင်လီ ပေႃးၶႂ်ႈၸိုဝ်ႈသဵင်လင် ပေႃးၶႂ်ႈႁႂ်ႈပိူၼ်ႈႁူႉၸၵ်းငၢႆႈငၢႆႈ ၶႂ်ႈႁႂ်ႈပိူၼ်ႈမိုတ်ႈငၢႆႈၼႃႇ ၵႂႃႇတၢင်းလႂ်ၵေႃႈ ႁႂ်ႈပိူၼ်ႈႁၼ်ၵမ်းၵႄႈ ႁူႉၸၵ်းၵမ်းလဵဝ် မိုတ်ႈၵမ်းလဵဝ် ႁႂ်ႈၵူၼ်းႁူႉၸၵ်းငၢႆႈ ႁႂ်ႈပိူၼ်ႈမိုတ်ႈငၢႆႈ ႁႂ်ႈမီးၸိုဝ်ႈသဵင်လင် ပေႃးၼႆ သူၸဝ်ႈၵေႃႈသိုဝ်ႉ 9199 ၼႃႇ၊ 9199 ၼႃႇ၊ 9199 ဢၼ်ၼႆႉ သႂ်ႇဝႆႉၼႂ်းမၢႆၽူင်းသူ။ ၸိုဝ်ႈသဵင်လင်ၼႃႇ၊ ၸိုဝ်ႈသဵင်လင် ၸိုဝ်ႈလင် ၸိုဝ်ႈသဵင်လိုဝ်းလင်ဢႃႇ ၵႂၢမ်းတႆးပိူၼ်ႈႁွင်ႉ ၸိုဝ်ႈသဵင်လိုဝ်းလင်ၼႃႇ။ ဢၼ်ၼႆႉၼႃႇ တွင်းဝႆႉၼႃႇ၊ ၸိုဝ်ႈသဵင်လိုဝ်းလင်ၼႃႇ ၵူၼ်းၵမ်ႈၽွင်ႈၶဝ်ၶႂ်ႈလင်ၼေႃႈ။ ပေႃးၶႂ်ႈၸိုဝ်ႈသဵင်လိုဝ်းလင် ဢဝ်လူဝ်ႇၵႂႃႇသိုဝ်ႉ မၢႆၽူင်း သိုဝ်ႉၼမ်ႇပၢတ်ႈၽူင်း တူဝ်ၼပ်ႉ 9199 ၼႃႇ၊ 9199 9199 ၼႃႇ၊ 9199 ၼႃႇ။ လီဝႃႈလီဢၼ်ၼႆႉ ပေႃးၶႂ်ႈၸိုဝ်ႈသဵင်လင်ၼႃႇ။ ပေႃးၸိုဝ်ႈသဵင်လင်ဢႃႇ မီးၵူၼ်းႁူႉၸၵ်းၼႃႇ၊ ပေႃးၵူၼ်းႁူႉၸၵ်းဢႃႇ ႁဵတ်းသင်ၵေႃႈငၢႆႈ ၵႃႉၶၢႆၵေႃႈငၢႆႈၼႃႇ။ ပဵၼ်ဢၼ်လီမဵဝ်းၼိုင်ႈၼႃႇ၊ ပဵၼ်ဢၼ်လီမဵဝ်း။ ပေႃးၶႂ်ႈပွၵ်ႈထီႇၸမ်ႉ 9399 ၼႃႇ လူဝ်ႇမီးဝႆႉၼႃႇ လူဝ်ႇသိုဝ်ႉဝႆႉ 9399 ၵႆႉၵႆႉပွၵ်ႈၼႃႇ ၵႆႉၵႆႉပွၵ်ႈ 9399 5399 ၼႃႇ 5399 5399 6399 ၼႃႇ 6399 ၸႂ်ႈၼႄႇ။ ပေႃးၶႂ်ႈပွၵ်ႈထီႇၼႃႇ ၵမ်ႈၽွင်ႈၵေႃႈ ဝႃႇသၼႃႇထူဝ်းထီႇ ထူဝ်းတိၵ်းတိၵ်းၼႃႇၼေႃႈ။ မွင်းပႂ်ႉဝၼ်းထီႉ 1 မွင်းပႂ်ႉဝၼ်းထီႉ 16 ထူဝ်းတိၵ်းတိၵ်း။ ၸင်ႇဝႃႈ မၢႆၽူင်းၼႆႉ သလႃႇႁဝ်းၼႆႉ ၸင်ႇဝႃႈ ပေႃးၵူၼ်းပဵၼ်သလႃႇၼႆႉ ထၢမ် ၵိူတ်ႇဝၼ်းသင်ဢႃႈ ၵိူတ်ႇပီသင်ဢႃႈ ဢၼ်ထၢမ်ပီၼၼ်ႉ ဢဝ်မႃးၸဵတ်းၵိၼ် ပေႃးၸဵတ်းၵိၼ်ၼႃႇ တွၵ်ႇပဵၼ်မႁႃႇပုတ်ႈတႅင်ႇ ႁႂ်ႈလႆႈၶိုၼ်ႈမႃး တူဝ်ဢထုၼ်းမၼ်းၼၼ်ႉၼႃႇ တူဝ်ဢထုၼ်းမၼ်းၼၼ်ႉၼႃႇ ပိူၼ်ႈသႂ်ႇၼႂ်းမၢႆၽူင်းပၼ်ၼၼ်ႉၼႃႇ ၼၼ်ႉၼႃႇ ပိူၼ်ႈထၢမ်ပီၵိူတ်ႇ ပိူၼ်ႈထၢမ်ဝၼ်းၵိူတ်ႇသမ်ႉ ဝၼ်းၼၼ်ႉ ပိူၼ်ႈဢဝ်မႃးသႂ်ႇၼႂ်းၼႃႈတီႈ ဢၼ်ဢယေးယႂ်ႇၼၼ်ႉၼႃႇ ၼႃႇ ဢယေးယႂ်ႇ ပိူၼ်ႈမီးၵႂၢမ်းၼပ်ႉၼၼ်ႉၼႃႇ မိူၼ်လုင်းသြႃႇလၢတ်ႈသူၼၼ်ႉၼႃႇ ၼပ်ႉပဵၼ်ၵူႈ ပဵၼ်ၵူႈ ပဵၼ်ၵူႈ ၼပ်ႉ တူဝ်ႁဝ်း လၢပ်ႈႁဝ်း ပၢႆးယူႇလီႁဝ်း ၵၢၼ်ငိုၼ်းႁဝ်း တၢင်းႁၵ်ႉႁဝ်း ၽၢႆႇလၢတ်ႈၸႃႁဝ်းၼႆႉ ပိူၼ်ႈၼပ်ႉပဵၼ်ၵူႈ ပဵၼ်ၵူႈ ပဵၼ်ၵူႈ ႁဵတ်းၼၼ်ၼႃႇ။ ၸင်ႇဝႃႈ သလႃႇၼႆႉ ထၢမ်ဝႃႈ ၵိူတ်ႇဝၼ်းသင်ဢႃႈ ဢဝ်ဝၼ်းၵိူတ်ႇမႃးသႂ်ႇပၼ် ပေႃးဢမ်ႇလႆႈဝၼ်းၵိူတ်ႇၵေႃႈ ဢဝ်ဝၼ်းထွၵ်ႈသႂ်ႇ။ ပီၼႆႉ မၼ်းထၢမ်ႁႅင်းဢႃႈ ထၢမ်ႁႅင်း ဢဝ်ၸဵတ်းၵိၼ် ဢဝ်ပဵၼ်မႁႃႇပုတ်ႈတႅင်ႇ ၼပ်ႉလႆႈမႃးယဝ်ႉ ဢဝ်တူဝ်ဢထုၼ်းမၼ်းၼၼ်ႉၼႃႇ။ ဢထုၼ်းၼႆႉ ပွင်ႇဝႃႈ ဢွင်ႇမႅင်ႇၵူႈမဵဝ်းၼႃႇ ၵႂၢမ်းတႆးၼႃႇ။ တႆးၼႆႉ ႁဵတ်းသင်ၵေႃႈဝႃႈ လိူၼ်ၼႆႉဝၼ်းႁၢင်ႈထုၼ်း ဝၼ်းလႂ်ထုၼ်းၼႃႇ ပိူၼ်ႈဢဝ်ဝၼ်းထုၼ်းၸႃႉ။ ၵူၼ်းၵူႈၵေႃႉၼႆႉ မီးဝၼ်းလဵဝ်ဝႆႉထုၼ်းၼႆႉ တေႃႇၸူဝ်ႈဢသၢၵ်ႈဢၼ်ၼၼ်ႉ ထုၼ်းၼၼ်ႉတႄႉၼႃႇ ထုၼ်းၵူႈလိူၼ် ထုၼ်းတေႃႇၸူဝ်ႈဢသၢၵ်ႈမၼ်းၼႃႇ။ တႄႇဝႃႈ ၵူၼ်းၼိုင်ႈၵေႃႉၼႆႉ မီးၼိုင်ႈတူဝ်ၵူၺ်း တူဝ်ဢထုၼ်းၼႆႉၼႃႇ မီးၼိုင်ႈၵေႃႉၼႆႉ မီးၼိုင်ႈတူဝ်ၵူၺ်း။ ပေႃးႁူႉပီၵိူတ်ႇ တင်ႈၵႂႃႇႁႃလႆႈ၊ ပေႃးဢမ်ႇႁူႉပီၵိူတ်ႇၵေႃႈ ႁႃဢမ်ႇလႆႈၵူၺ်း။ လူဝ်ႇလႆႈႁူႉလီလီ ပီၵိူတ်ႇၼၼ်ႉၼႃႇ လူဝ်ႇႁူႉလီလီ ပီၵိူတ်ႇ ပီၵိူတ်ႇႁေ ဝၼ်းၵိူတ်ႇႁေ ပိူၼ်ႈဢဝ်သႂ်ႇၼႂ်းၼမ်ႇပၢတ်ႈၽူင်း။ ဢၼ်ၼႆႉၵေႃႈ သြႃႇႁဝ်းၶဝ် ၶူးႁဝ်း ဢၼ်တီႈႁဝ်းႁဵၼ်းမႃးၼႆႉ ၶဝ်ၸဝ်ႈၵေႃႈ ၸႂ်ႉၸိူင်ႉၼႆၼႃႇ၊ ၶဝ်ၸႂ်ႉၸိူင်ႉၼႆ။ ပေႃးဝႃႈ မၢႆၽူင်းၼႆႉ ပေႃးသိုဝ်ႉတီႈသြႃႇၼႆႉၼႆႉ သူၸဝ်ႈတမ်းၸႂ်လႃႈၼႃႇ၊ တမ်းၸႂ်ဢႃႈ။ ပေႃးသိုဝ်ႉတီႈသြႃႇ သူယႃႇပေၵႂႃႇႁႃထႅင်ႈဢႃႈ၊ သူၸႂ်ႉၵႂႃႇၼႆႉလႄႈၼႃႇ၊ ၸႂ်ႉၵႂႃႇတိၵ်းတိၵ်းလႄႈ၊ ထႅင်ႈ 3 လိူၼ် ထႅင်ႈ 6 လိူၼ် သူၸဝ်ႈတေလီၶိုၼ်ႈ လီၶိုၼ်ႈတိၵ်းတိၵ်းၼႃႇ။ ပေႃးထိုင် 3 ပီ သူၵေႃႈပဵၼ်သထေးဢႃႈၼႃႇ၊ ၶႅၼ်းၸႂ် ပဵၼ်ၵူၼ်းမၢၵ်ႈၵူၼ်းမီးဢႃႈ။ ပေႃးဢမ်ႇပဵၼ်သထေးလူင်ၵေႃႈ ပၢၼ်ၵၢင်ၼႆႉ တိုၼ်းပဵၼ်ဢႃႈ။ ပေႃးဝႃႈၸႂ်ႉမၢႆၽူင်းလီၼႆႉ ယေႃးၵႃႇၵေႃႈဢမ်ႇပဵၼ်၊ ၽေးၵေႃႈဢမ်ႇမီး၊ လူႉသုမ်းၵေႃႈဢမ်ႇမီး၊ ၵူၼ်းပႅတ်ႉလႅၼ်ၵေႃႈဢမ်ႇမီးၼႃႇ။ ပေႃးၸႂ်ႉမၢႆၽူင်းလီ ယေႃးၵႃႇၵေႃႈဢမ်ႇမီးဢႃႈ။ ပေႃးမၢႆၽူင်းဢမ်ႇလီၼႆႉ ယေႃးၵႃႇၵေႃႈမႃး၊ ၵူၼ်းပႅတ်ႉလႅၼ်ၵေႃႈၺႃး၊ ၼႃႈၵၢၼ်ၵေႃႈတူၵ်း၊ ႁဵတ်းၵၢၼ်ၵေႃႈလူႉ ၼႃႈၵၢၼ်လူႉ ငိုၼ်းဢမ်ႇလႆႈ၊ ႁဵတ်းသင်ၵေႃႈဢမ်ႇတေႃႇဢမ်ႇမၢၼ်ၼႃႇ။ ပေႃးဝႃႈပိူဝ်ႇထူဝ်းဢမ်ႇလီ ပေႃးမၢႆၽူင်းဢမ်ႇလီၼႆႉ မၢႆၽူင်းၼႆႉ ပဵၼ်တူဝ်ၼပ်ႉၼႃႇ။ တူဝ်ၼိုင်ႈပဵၼ်ၵႃလူၼ်ႇၼႃႇ၊ တူဝ်သွင်ပဵၼ်သိူဝ်ၼႃႇ၊ တူဝ်သၢမ်ပဵၼ်သၢင်ႇသီႈ၊ တူဝ်သီႇပဵၼ်ၸၢင်ႉ၊ တူဝ်ႁႃႈပဵၼ်ၼူ၊ တူဝ်ႁူၵ်းပဵၼ်ၵၢင်၊ တူဝ်ၸဵတ်းပဵၼ်ၼၵႃး၊ တူဝ်ပႅတ်ႇပဵၼ်ၽီလူးၼႃႇ၊ တူဝ်ၵဝ်ႈပဵၼ်သင် ဢၼ်ထွတ်ႈဢၼ်မျၢတ်ႈၼႃႇ။ ပိူၼ်ႈတႅၵ်ႈဝႆႉၸိူင်ႉၼၼ်ၼႃႇ၊ တႅၵ်ႈဝႆႉၸိူင်ႉၼၼ်။ ပေႃးပဵၼ်ထၢတ်ႈၵေႃႈ တူဝ်ၼိုင်ႈထၢတ်ႈၾႆး၊ တူဝ်သွင်ထၢတ်ႈလိၼ်၊ တူဝ်သၢမ်ထၢတ်ႈလူမ်း၊ တူဝ်သီႇထၢတ်ႈၼမ်ႉ၊ တူဝ်ၸဵတ်းထၢတ်ႈၾႆး ႁဵတ်းၼႆ ၼပ်ႉၵႂႃႇၸိူင်ႉၼၼ်။ ပေႃးမီးတူဝ်ၼပ်ႉ 10 တူဝ်ၵေႃႈ ပွင်ႇဝႃႈမီး 10 ထၢတ်ႈဢေႃႈၼႃႇ။ မၼ်းၸွႆႈၵူၼ်းႁဝ်းလႆႈတႄႉၼႃႇ၊ မၼ်းၸွႆႈၵူၼ်းႁဝ်းလႆႈတႄႉတႄႉ။ ႁဝ်းလူဝ်ႇမီးၸႂ်ယုမ်ႇယမ်ႁေ ပေႃးႁဝ်းမီးဢၼ်ပေႃးဝၢင်းလဵဝ်ၼႆၵေႃႈ ႁဝ်းဢမ်ႇလူဝ်ႇၶၢႆ ႁဝ်းဢမ်ႇလူဝ်ႇလႅၵ်ႈဢႃႈ၊ ႁဝ်းၵေႃႈၸႂ်ႉၼၼ်ႉၵႂႃႇတိၵ်းတိၵ်းဢႃႈၼႃႇ၊ ၸႂ်ႉၼၼ်ႉၵႂႃႇတိၵ်းတိၵ်းဢႃႈ။ မၼ်းတိုၼ်းလီၵူႈမဵဝ်းၼႃႇ၊ ပေႃးလႆႈဢၼ်လီယဝ်ႉၵေႃႈၼႃႇ၊ ပေႃးဢၼ်လီၵေႃႈၵႃႈၼႃႇ၊ ဢၼ်လီၵေႃႈၵႃႈ မိူဝ်ႈလဵဝ်ၼႆႉၵေႃႈ မၢင်ၵေႃႉၵေႃႈမႃးသိုဝ်ႉ 35,000 ၵေႃႈမီး၊ သိုဝ်ႉ 16,000 ၵေႃႈမီး၊ 12,000 ၵေႃႈမီးၼႃႇ။ ပေႃးဢၼ်လီလီၵေႃႈၵႃႈၼႃႇ၊ ၶွင်လီဢမ်ႇပေႃး ၶွင်ပေႃးဢမ်ႇလီၼႆႉ ပိူၼ်ႈဝႃႈၸိူင်ႉၼၼ်။ ပေႃးမီးငိုၼ်းလႆႈလီသိုဝ်ႉ ပေႃးႁိုင်မႃး ၶွင်ၵႃႈတိၵ်းတိၵ်းဢႃႈ ပိူၼ်ႈႁဵတ်းဢွၵ်ႇမႃးထႅင်ႈယဝ်ႉ၊ ၼမ်ႇပၢတ်ႈၽူင်း မၢႆၽူင်းၼႆႉ ပိူၼ်ႈႁဵတ်းဢွၵ်ႇထႅင်ႈယဝ်ႉ၊ ပိူၼ်ႈႁဵတ်းမႃးၼမ်ၼႃႇ မၼ်းလိူဝ်ၵူၼ်းဢႃႈၼႃႇ၊ ၵူၼ်းပိူၼ်ႈႁဵတ်းမႃးထႅင်ႈ။ ၵူၺ်းၵႃႈ ၼႂ်းမိူင်းတႆးႁဝ်းတႄႉ တိုၵ်ႉလိူၵ်ႈလႆႈ။ မိူဝ်ႈၼႆႉတႄႉၵေႃႈ ၶႃႈၵူၼ်းလႃႈသဵဝ်ႈလူင်းၵႂႃႇသိုဝ်ႉၼႆႉ ၵႂႃႇသိုဝ်ႉ မၼ်းၵႂႃႇသိုဝ်ႉလႆႈၶႅမ်ႉၼႃႇ။ လုင်းသႅၼ်လၢတ်ႈဝႃႈ 8789965 ၼႆႉ မၼ်းၵေႃႈလႆႈ လႆႈသွင်ဢၼ်ယဝ်ႉၼႃႇ။ 8289965 မၼ်းၵေႃႈလႆႈ လႆႈသွင်ဢၼ်။ ဢူဝ်း လီၼႃႇၼၼ်ႉ မၼ်းယူႇလႃႈသဵဝ်ႈ ပဵၼ်တႆးႁဝ်း။ လဵဝ်ဢႃႈ ပီႈၼွင်ႉတႆးႁဝ်း တေလႆႈပဵၼ်သထေး ၼႂ်းၵႃႈၼႃႈၼႆႉ။ သူးတွင်းႁႂ်ႈပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ပဵၼ်သထေးၼႃႇ၊ ၵူႈၵေႃႉၵူႈၵူၼ်း ႁႂ်ႈပဵၼ်သထေး ႁႂ်ႈမီးငိုၼ်းမီးၶမ်းၼမ်ၼမ်၊ ႁဵတ်းၵၢၼ်သင်ၵေႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈဢွင်ႇမႅင်ႇထႅင်ႇသျႃး လီၼင်ႇဢူၵ်းၼင်ႇၸႂ် လႆႈလီၼင်ႇဢူၵ်းၼင်ႇၸႂ်ၶႃႈ ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမၢၵ်ႈႁႂ်ႈမီး ႁႂ်ႈပဵၼ်သထေးလူင် ယူႇလီၵိၼ်ဝၢၼ် ၽေးၵၢင်ႉယၢၼ်ၵၢင်ႉ ႁဵတ်းတေႃႇၵေႃႇမၢၼ် ႁဵတ်းၵၢၼ်သင်ၵေႃႈ ဢွင်ႇၵူႈမဵဝ်း လီၵူႈမဵဝ်း ႁႂ်ႈလီသေဢွၼ်တၢင်းသေၵဝ်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။